မုၼ်ၵမ်ႇလႃႇပဵၼ်ၸဝ်ႈ မႂ်ႇသုင် ၶိုၼ်ႈလႆႈမႃးယဝ်ႉ 2569 ဝႃႇ၊ ပီမိူင်းၵေႃးၸႃႇ 1387၊ ပီတႆးႁဝ်း 2119၊ ထိုင်မႃးလိူၼ် 10 လွင်ႈ 7 ၶမ်ႈၵေႃႈတၼ်း 7 ဝၼ်းၵေႃႈလႆႈ ပဵၼ်ဝၼ်းသဝ်သၼေႇ ပဵၼ်ဝၼ်းမီးမင်ႇၵလႃႇလီ ပဵၼ်ၶၢဝ်းယၢမ်းမီးမင်ႇၵလႃႇလီ ပဵၼ်ဢွင်ႈမီးမင်ႇၵလႃႇလီ တမ်ႈတီႈဝဵင်းၶမ်းမူႇၸေႊ ဝတ်ႉလွႆတိင်ႇၶမ်း တူၼ်ၶူးၵျေးၸူးသြႃႇၸဝ်ႈႁဝ်း ၸဝ်ႈသြႃႇသုၶမိင်ႇတ လႆႈမႃးပိုတ်ႇၽုၺ်ႇပၢင်ထမ်းတြႃး ဢုမုၼ်ထမ်းႁူမ်သႃႇ 10 မိုဝ်ႉ 10 ဝၼ်း ထိုင်မႃးယၢမ်းၶမ်ႈၶိုၼ်း ၵမ်းသုတ်းၶမ်ႈၼႆႉၼႆႉ ၺႃးပုၼ်ႈၽွၼ်းၸဝ်ႈႁဝ်း ၸဝ်ႈပဵင်းဢွႆႇ ဝဵင်းသႅၼ်ဝီသေ တေမႃးမဵတ်ႉတႃႇပၼ် ထမ်ႇမတြႃး တွၼ်ႈတႃႇယေႃးၵီႇႁဝ်းၶဝ် ပေႃးတေလႆႈတုင်းထွမ်ႇ ၵဵပ်းသွမ်ႇဝႆႉၼႂ်းၸႂ် ႁႂ်ႈပေႃးမီးၽွၼ်းလီၵႂႃႇ ဝၼ်းၼႂ်မိူဝ်းၼႃႈၼၼ်ႉ ပၼ်ဝႆႉၶေႃႈတြႃးဝႃႈ ႁႂ်ႈမေႃဝႆႉဝၢင်းၸႂ်ၼႆႉ ဢွၼ်ၵၼ်တွင်းဝႆႉဝႃႈ ႁႂ်ႈမေႃဝႆႉဝၢင်းၸႂ်၊ ႁႂ်ႈမေႃဝႆႉဝၢင်းဢီႈသင်။ မိူဝ်ႈၼႆႉတႄႉ မၼ်းပဵၼ်ႁူဝ်ၶုပ်ႉမၼ်း ပဵၼ်ၶေႃႈလွၼ်ႉမွၼ်းမၼ်းၼေႃႈ။ ႁဝ်းၼင်ႈတြႃး ႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇမေႃလွၼ်ႉမွၼ်းမၼ်း၊ ႁဝ်းလူဝ်ႇမေႃလွၼ်ႉမွၼ်းမၼ်း။ မၼ်းမိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ၶူဝ်းၶွင်ဢုတ်ႉၸႃႇငိုၼ်းၶမ်း တင်းသဵင်ႈတင်းလူင် ယေႃးၵီႇႁဝ်းၶဝ် ဢမ်ႇလႆႈမူတ်းၵေႃႈ ဢမ်ႇပဵၼ်သင်၊ ပေႃးလႆႈၶမ်းႁေၵွၼ်ႈၵေႃႈလႆႈဢႃႈ ၸႂ်ႈဢႃႈ။ ပေႃးလႆႈၶမ်းႁေၵွၼ်ႈ ႁႂ်ႈတၢၼ်ႇတႃႇမိုဝ်းၸဝ်ႈၼႆႉ ဢၢပ်ႈတေၵုမ်ႇယူႇၼေႃႈ။ ပေႃးတၢၼ်ႇတႃႇမိုဝ်းၸဝ်ႈၼႆႉ ဢၢပ်ႈတေမီးယူႇၼေႃႈ ၼိုင်ႈသွႆႈသွင်သွႆႈ လႆႈၸဝ်ႈတၢင်ႇတႄႉ။ ယၢင်ႇၼႆ ၼိုင်ႈၶၼ်မီးထၢၼ်ႇၼီႉၵၼ်ၼႃႇၼေႃႈ၊ ၼိုင်ႈၶၼ်ၼႆႉ တေမီးမွၵ်ႈ 2 ၼီႉၵၼ်ၼႃႇၼေႃႈ ဢၵႅတ်ႇတမီႇတူင်း။ ပေႃးတၢၼ်ႇတႃႇမိုဝ်းၸဝ်ႈၼႆႉတႄႉ ယေႃးၵီႇႁဝ်းၶဝ် ဢၢပ်ႈတေၵုမ်ႇလုမ်ႇ ပေႃးၼိုင်ႈ ပေႃးၵိၼ် ပေႃးၸၢႆႇဝႃႈ ဢမ်ႇပေႃးဢႃႈ၊ ဢမ်ႇပေႃး၊ ပေႃးဢမ်ႇပေႃးၵေႃႈ သွင်ၵွၼ်ႈ။ ႁဝ်းႁဵတ်းသင်ႇၶယႃႇၼႆႉ ႁဝ်းလူဝ်ႇမေႃဢဝ်လွၼ်ႉမွၼ်းမၼ်း လူဝ်ႇမေႃဢဝ်ၵႃႈၶၼ်မၼ်း။ ႁဝ်းႁဵတ်းၵၢၼ်တြႃးၼႆႉၵေႃႈ တွၼ်ႈၼင်ႇၼၼ်ၼေႃႈ။ ယေႃးၵီႇႁဝ်းၶဝ် လႆႈထွမ်ႇတြႃး ၸဝ်ႈၶဝ် လႆႈတူၼ်လႆႈပႃးၼႆႉ တေလႆႈထွမ်ႇၸွတ်ႇထွမ်ႇၸီးတီႈ ၵူၺ်းၵႃႈ မၢင်ၸိူဝ်းၵေႃႈ တေတွင်းလႆႈၽွင်ႈ၊ မၢင်ၸိူဝ်းၵေႃႈ တေဢမ်ႇတွင်းလႆႈၽွင်ႈ၊ မၢင်ၸိူဝ်းၵေႃႈ တေသၢင်ႈၸႂ်လႆႈ၊ မၢင်ၸိူဝ်းၵေႃႈ တေဢမ်ႇသၢင်ႈၸႂ်လႆႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ မၼ်းမေႃတွင်းၵေႃႈ မၼ်းမေႃလိုမ်း ၸႂ်ႈႁႃႉ။ ႁဝ်းဢမ်ႇတွင်းလႆႈမူတ်းမူတ်းၵေႃႈ ဢမ်ႇပဵၼ်သင်ၼႆ ႁႂ်ႈႁဝ်းတွင်းလႆႈ လွၼ်ႉမၼ်း မွၼ်းမၼ်း ၵႃႈၶၼ်မၼ်း ႁူဝ်ႁုပ်ႈမၼ်း ၵႃႈၼႆႉၵေႃႈ ၶႅၼ်းဢဝ်ၼႆ။ ၵွပ်ႈပိူဝ်ႈၼႆ ၶမ်ႈၼႆႉ တေမႃးၽၢၵ်ႇတွၼ်ႈပၼ် ပီႈၼွင်ႉမိူင်းၶမ်းမူႇၸေႊ ယေႃးၵီႇႁဝ်းၶဝ် တီႈဝတ်ႉလွႆတိင်ႇၶမ်းၼႆႉ ပၼ်ဝႆႉႁူဝ်ၶေႃႈတြႃးဝႃႈ ႁႂ်ႈမေႃဝႆႉဝၢင်းၸႂ်ၼႆ။ ႁႂ်ႈမေႃယင်၊ ႁႂ်ႈမေႃဝႆႉဝၢင်းၸႂ်။ ၵႂၢမ်းပႃႇလိဝႃႈ ယေႃးၼိသေႃးမၼသိၵႃႇရ ၼႆဝႃႈ။ ၵႂၢမ်းပႃႇလိဝႃႈ ၵူၼ်းယွင်ႇလႄႈၵူၼ်းလီၼႆႉ မၼ်းၵႂႃႇၵၼ် မေႃဝႆႉဝၢင်းၸႂ် ဢမ်ႇမေႃဝႆႉဝၢင်းၸႂ် မၼ်းၵႂႃႇၵၼ်ၼႆၵူၺ်း။ ပေႃးဝႃႈပဵၼ်ၵူၼ်းလီၼႆ မၼ်းမေႃဝႆႉဝၢင်းၸႂ်။ ပေႃးဝႃႈပဵၼ်ၵူၼ်းယွင်ႇၼႆ မၼ်းဢမ်ႇမေႃဝႆႉဝၢင်းၸႂ်၊ လူမ်းယွင်ႇၵႆႉဢွၵ်ႇ၊ လူမ်းမၢင်ၵႆႉဢွၵ်ႇ၊ ငၢၼ်းငွၵ်ႈၵႆႉဢွၵ်ႇ ၼေႃႈ။ ၵမ်းၼႆႉႁမ်ႉ ပုထုၸဵၼ်ႇလႄႈ ဢရိယႃႇၵေႃႈ မိူၼ်ၼႆဢႃႈ။ ဢရိယႃႇၶဝ်ၸဝ်ႈၼႆႉ ၶဝ်မေႃဝႆႉဝၢင်းၸႂ်။ ၵူၼ်းမိူင်းၵူၼ်းၵၢင်ႁဝ်း ၵမ်ႈၼမ်ၼႆႉ ဢမ်ႇမေႃဝႆႉဝၢင်းၸႂ်။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈ သင်ႇဝႃႈ ပုထုၸၼေႃး ဢုမတၵေႃး ၼႆ၊ ပုထုၸဵၼ်ႇၼႆႉ မိူၼ်ၵူၼ်းယွင်ႇၵူၺ်းယဝ်ႉဝႃႈ။ မိူၼ်ၼႆႉ ယေႃးၵီႇႁဝ်းၶဝ် ပဵၼ်ပုထုၸဵၼ်ႇဢႃႈ ပဵၼ်ဢရိယႃႇ ပုထုၸဵၼ်ႇယႃႇ ဝႃႈယဝ်ႉ။ ပေႃးဝႃႈပဵၼ်ပုထုၸဵၼ်ႇၵေႃႈ မၼ်းပွင်ႇဝႃႈ မၼ်းမီးလူမ်းယွင်ႇဢိတ်းဢိတ်းဢႃႈ၊ မၼ်းမီးလူမ်းမၢင်ၽႅင်မၼ်းၼႃႇ၊ ၸွင်ႇမီး ဢမ်ႇမီး။ မႃးပေႃးႁဝ်းၵႆႉဝၢင်းၵၼ်ၼႃႇ မႂ်းပီႈမႃးၵဝ်းလူမ်းၵွၼ်ႇၼႃႇ၊ ၵမ်းၽီၵေႃႈတေလူႉၼႆ၊ မၼ်းဢမ်ႇႁူႉလူမ်းၵေႃႈ ဢႃႈ ၼႆ၊ ၵမ်းလူမ်းဢႃႇရၵၵေႃႈ ဢွၵ်ႇမႃးၼႆ။ ၵွပ်ႈပိူဝ်ႈၼႆ တြႃးဢၼ်ဝႃႈၼႆႉ မၼ်းလူဝ်ႇပဵၼ်တႃႇ ထမ်ႇမသွၼ်ၸႂ် တြႃးသွၼ်ၸႂ်ၼႆႉ မၼ်းလူဝ်ႇပဵၼ်တႃႇသွၼ်ၸႂ်ဢႃႈ။ တႃႇဢီႈသင်။ တႃႇဝႆႉၼႂ်းပပ်ႉဢႃႈ တႃႇသွၼ်ၸႂ်ဢႃႈ၊ တႃႇဝႆႉၼႂ်းၶႅပ်းဢႃႈ တႃႇသွၼ်ၸႂ်ဢႃႈ၊ တႃႇထွမ်ႇလၢႆလၢႆဢႃႈ တႃႇသွၼ်ၸႂ်ဢႃႈ၊ တႃႇသွၼ်ၸႂ် ႁဝ်းလႆႈပွင်ႇၸႂ်ၸိူင်ႉၼႆ။ မိူၼ်ၸိူင်ႉယေႃးၵီႇၶဝ် မီးႁိူၼ်းဢၼ်ဝႃႈပဵၼ်တီႈယူႇတီႈသဝ်း ႁိူၼ်းဢၼ်ဝႃႈၼႆႉ ႁႂ်ႈမၼ်းလွတ်ႈလူမ်း လွတ်ႈလႅတ်ႇ လွတ်ႈၽူၼ် ႁႂ်ႈႁူမ်ႇလူမ်ႈပၼ်ႁဝ်းလႆႈၼႆ ပဵၼ်တီႈယူႇတီႈသဝ်း တႃႇယူႇတႃႇသဝ်း တႃႇၼိုင်ႈ တႃႇၼင်ႈတႃႇၼွၼ်း ပွင်ႇၸႂ်ၼေႃႈ၊ ဢမ်ႇၸႂ်ႈတႃႇသမ်ႇတႃႇၵျႂႃး။ ၵမ်းၼႆႉႁမ်ႉ မိူၼ်ၸိူင်ႉယေႃးၵီႇၶဝ် မီးလူတ်ႉမီးၵႃး ဢၼ်ဝႃႈၵေႃႈ တႃႇႁဝ်းၸႂ်ႉတိုဝ်း ပေႃးႁဝ်းလူဝ်ႇၵႂႃႇဝၢၼ်ႈတႂ်ႈမိူင်းၼိူဝ် လူဝ်ႇၵႂႃႇၶႅၵ်ႇလီပၢင်သၢၵ်ႈ လွင်ႈလူလွင်ႈတၢၼ်း လွင်ႈၼၼ်ႉလွင်ႈၼႆႉ ႁဝ်းတေလႆႈၸႂ်ႉတိုဝ်း။ ဢမ်ႇၸႂ်ႈဝႃႈ တႃႇတမ်းဝႆႉတူၺ်းတၢင်းႁၢင်ႈလီမၼ်း ပွင်ႇၸႂ်။ ၵွပ်ႈပိူဝ်ႈၼႆ တြႃးၵေႃႈပဵၼ်တႃႇသွၼ်ၸႂ်၊ တြႃးၼႆႉပဵၼ်တႃႇသွၼ်ၸႂ် ႁဝ်းတေလႆႈပွင်ႇၸႂ်ၸိူင်ႉၼႆ။ တေလႆႈသွၼ်ၸႂ်ၸိူင်ႉႁိုဝ်ၼႆ ႁဝ်းတေလႆႈသွၼ်ၸႂ် ႁႂ်ႈမေႃဝႆႉဝၢင်းၸႂ်။ ႁႂ်ႈမေႃဝႆႉဢီႈသင်။ ၽြႃးပဵၼ်ၸဝ်ႈႁေႃးဝႃႈ ယေႃးၼိသေႃး မၼသိၵႃႇရေႇ ၵုသလမူႇလၵေႇ ၼႆ။ ငဝ်းႁၵ်ႉတႃႇတေပဵၼ်ၵုသူဝ်ႇတၢင်းလီၼႆႉ ပဵၼ်ဢၼ်ႁဝ်းမေႃဝႆႉဝၢင်းၸႂ်ၼႆယဝ်ႉ။ ပေႃးဝႃႈႁဝ်းမေႃဝႆႉဝၢင်းၸႂ် ပဵၼ်ၵုသူဝ်ႇ၊ ပေႃးဝႃႈႁဝ်းမေႃဝႆႉဝၢင်းၸႂ် ပဵၼ်ဢၵုသူဝ်ႇ။ ဢၼ်ၼႆႉၵေႃႈ ၵႂၢမ်းပႃႇလိမီးဝႆႉၵမ်းလဵဝ်။ ဢယေႃးၼိသေႃး မၼသိၵႃႇရေႇ ဢၵုသလမူႇလၵေႇ ၼႆ။ ပေႃးဝႃႈမေႃဝႆႉဝၢင်းၸႂ်ၼႆၼႆႉ ပဵၼ်ငဝ်ႈပိုၼ်ႉၶၢမ်ႇ လွင်ႈတၢင်းၸိူဝ်ႉၽၼ်း ပဵၼ်ဢၵုသူဝ်ႇယဝ်ႉၼႆ ၽြႃးပဵၼ်ၸဝ်ႈႁေႃး။ ၽႂ်ႁေႃး။ ၸဝ်ႈၶဝ်သမ်ႉ လဵပ်ႈႁဵၼ်းလႆႈႁူႉႁေ ၶိုၼ်းမႃးလၢတ်ႈၼႄယေႃးၵီႇၶဝ် ၶိုၼ်းမႃးၽႄပၼ်ယေႃးၵီႇၶဝ်။ ပေႃးဝႃႈယေႃးၵီႇၶဝ်ဢဝ်ၵေႃႈ တေမီးၽွၼ်းလီ၊ ပေႃးဝႃႈဢမ်ႇဢဝ်ၵေႃႈ လၢတ်ႈၼႂ်းလူမ်း ႁၢႆၼႂ်းလူမ်း တွင်းၸႂ်။ တေႁႂ်ႈႁၢႆၼႂ်းလူမ်းၼႆႉ တေႁႂ်ႈသိမ်းဝႆႉၼႂ်းႁူဝ်ၸႂ်ၼႆႉ။ ၸႂ်မူၼ်ႈၼႃႇ တွပ်ႇလႆႈတွပ်ႇလႅတ်းသုတ်းဢႃႈ။ ၼႆႉဢွၼ်ၵၼ်တွင်းဝႆႉ ယေႃးၵီႇၶဝ် ႁႂ်ႈမေႃဝႆႉဝၢင်းၸႂ် ဝႃႈႁဝ်းပဵၼ်ၵူၼ်းၼႆႉ ႁဝ်းႁဵတ်းၵၢၼ်တႃႇၼၶႃႈယဝ်ႉ၊ ႁဵတ်းၵၢၼ်သီႇလၶႃႈယဝ်ႉ၊ ႁဵတ်းၵၢၼ်သမထၶႃႈယဝ်ႉ၊ ႁဵတ်းၵၢၼ်ဝိပသ်သၼႃႇၶႃႈယဝ်ႉ၊ ၵျၢင်ႉၵမ်တြႃးတၢၼ်ႇႁိုဝ် ၸိူင်ႉႁိုဝ်ၵေႃႈၶႃႈယဝ်ႉ။ ၵမ်းသုတ်းမၼ်းၼႆႉ ႁဝ်းတေလႆႈမေႃဝႆႉဝၢင်းၸႂ်။ မီးတြႃးႁႃႉ ဢမ်ႇမီးတြႃး၊ ႁူႉတြႃးႁႃႉ ဢမ်ႇႁူႉတြႃး၊ ႁဝ်းတေလႆႈဢဝ်ဢၼ်လႂ်မႃးထတ်းတူၺ်း ပေႃးၼႆၸိုင်ၼႆ ၸွင်ႇမေႃဝႆႉဝၢင်းၸႂ်ၼႆ ဢဝ်ၼႆႉမႃးထတ်းၵေႃႈလႆႈၵမ်းလဵဝ်၊ ဢဝ်ၼႆႉမႃးထတ်းၵေႃႈလႆႈၵမ်းလဵဝ်ဢႃႈ။ ႁဝ်းၼင်ႈတြႃး တီႈၵုမ်ႇၵူၼ်းႁဝ်း မၢၵ်ႇၵွၵ်ႇပေႃးဢွၵ်ႇ 10 လုၵ်ႈၵေႃႈလီ၊ ပေႃးပႆႇမေႃဝႆႉဝၢင်းၸႂ်ၼႆ မၼ်းပွင်ႇဝႃႈ ႁဝ်းပႆႇထိုင်တီႈ ပႆႇထိုင်တၢင်း ပႆႇထိုင်တီႈယွတ်ႈႁွတ်ႈတီႈပၢႆ ပွင်ႇဝႃႈၸိူင်ႉၼႆဢႃႈ။ တွင်းၸႂ်ဢႃႈ။ မၢၵ်ႇၵွၵ်ႇမီးလၢႆလုၵ်ႈၵေႃႈလႃႈ၊ မီးႁဵတ်းလုၵ်ႈဢႃႈ။ ဢေႃႈ ၼမ်ၼမ်ဢႃႈ။ ပေႃးပၢင်တြႃးယဝ်ႉၼႆ ၵႂႃႇၸူးမေႃမိပ်ႇဢိတ်းၼေႃႈ။ ႁႂ်ႈမေႃမိပ်ႇဢဝ်ယႃႈတႆးၽိုၼ်ႉမၼ်း မိပ်ႇပၼ်လဵင်ႉလဵဝ်မူတ်း။ ၵမ်းၼႆႉ မႃးၶဝ်ႈ မႃးၼင်ႈတြႃး ဢမ်ႇလႆႈသင် လႆႈမၢၵ်ႇၵွၵ်ႇမိူဝ်းၵေႃႈ ယႃႇပေဝႃႈၼႃႇ။ မႃးၼင်ႈတြႃး ဢမ်ႇလႆႈသင် လႆႈမၢၵ်ႇၵွၵ်ႇမိူဝ်းၵေႃႈ ၼႆ ယေႃးၵီႇယေႃးၵေႃႈ ယႃႇပေဝႃႈ။ ႁဝ်းမႃးၼင်ႈၵၢၼ်တြႃး ႁဝ်းမေႃဝႆႉဝၢင်းၸႂ်ၵႂႃႇ ႁဝ်းမေႃဝႆႉဝၢင်းၸႂ် ၼႆ မၼ်းၶႅမ်ႉဢႃႈ။ မၼ်းလူဝ်ႇပဵၼ်ၸိူင်ႉၼႆ၊ မၼ်းလူဝ်ႇပဵၼ်ၸိူင်ႉၼႆ၊ မၼ်းလူဝ်ႇပဵၼ်ၸိူင်ႉ ၸဝ်ႈၵဝ်ႇၶႂ်ႈမေႃၵႂၢမ်းတႆးၼိုင်ႈၼႆၼႃႇ ဢမ်ႇမီးၽႂ်သွၼ်ပၼ်ႁဝ်းဢႃႈ။ ပေႃးဝႃႈမီးၵူၼ်းသွၼ်ပၼ်တႄႉ တေၶွပ်ႈၸႂ်တႄႉတႄႉၼႃႇ။ မိူဝ်ႈဝၼ်းၼၼ်ႉ တင်းမႄႈၸဝ်ႈမူႇၸေႊ ႁဝ်းလူင်းမိူဝ်းတီႈသႅၼ်ဝီ ၶဝ်မိူဝ်းလႄႇၸွမ်းႁဝ်း ၵမ်းၼႆႉ ၸွမ်းတၢင်းႁဝ်းမၼ်း သမ်ႉႁၼ်ၵႆႉၽိူၵ်ႇဝႃႈ၊ ၵႆႉၽိူၵ်ႇၶဝ် မီးၸွမ်းၽင်ႇတၢင်းၼမ်ၼမ်ဢႃႈ။ ၼႆႉ ဢူဝ်း ၸဝ်ႈၸဝ်ႈၼႆႉ ၵႆႉၽိူၵ်ႇလမ်ၵျႃႉ ၸဝ်ႈၼႆႉ ၸဝ်ႈဝႃႈ ၵႆႉၽိူၵ်ႇၼႆႉ မၼ်းလမ်ဝႃႈၼႆ လမ် ၵႆႉၽိူၵ်ႇၼႆႉ လမ်ၵျႃႉ ၵႆႉၽိူၵ်ႇၼႆႉ လမ်ၶႆႈ ၼႆဝႃႈ ၶဝ်ဝႃႈၼႃႇ။ ႁႃႉ သမ်ႉဝႃႈၽိူၵ်ႇၵေႃႈၽိူၵ်ႇ သမ်ႉဝႃႈလမ်ၵေႃႈလမ် ၶဝ်ၼၼ်ႉဝႃႈ ၼေႃႈ။ ၵႆႉၽိူၵ်ႇၼႆႉ ၼမ်ၵျႃႉ တေဝႃႈၸိူင်ႉၼႆ ၶဝ်သမ်ႉဝႃႈၼႃႇ ၶဝ်ဝႃႈ ၵႆႉၽိူၵ်ႇၼႆႉ လမ်ၵျႃႉ ၸိူင်ႉၼၼ်ၼႆ ၸွင်ႇဝႃႈၸိူင်ႉၼၼ်။ လၢၼ်ယိင်းၸဝ်ႈ ၵႂႃႇႁဵတ်းလုၵ်ႈပႂ်ႉ ပီႈၼွင်ႉတႆးၼိူဝ် ၵႂႃႇႁဵတ်းလုၵ်ႈပႂ်ႉ ပီႈၼွင်ႉတႆးၼိူဝ်ၵမ်းၼႆႉ ႁိမ်းႁွမ်းၸိူဝ်းၼၼ်ႉ ပဵၼ်တႆးၼိူဝ်သဵင်ႈသဵင်ႈ သဵင်တၢၼ်းၵေႃႈ ပဵၼ်တႆးၼိူဝ်ၵႂႃႇမူတ်းမူတ်းဢႃႈ။ မၼ်းလၢတ်ႈတေႃႇ ပီႈၼၢင်းၶဝ် လၢတ်ႈတေႃႇမႄႈၶဝ်ဝႃႈ မႄႈ ဢီႈသင် မႂ်းဝႃႈႁၢင်ႈဢီႈယိင်း ႁၢႆ ၵေႃႈလႄႈ မႄႈၵေႃႈဝႃႈ ဢီႈသင်မႂ်းႁၢႆ ႁၢႆ ပွင်ႇၵၼ်သေ မၼ်းၵေႃႈဝႃႈ ဢီႈသင်ၼႆၼၼ်ႉၼႃႇၼေႃႈ မၼ်းၸင်ႇဝႃႈ ႁၢႆ ဢီႈသင်မႂ်းႁၢႆ ၸင်ႇဝႃႈ ၶႃႈမႄႈလုၵ်ႈ ၸၼ်ႉတေႃႇၵၼ် သမ်ႉထႅင်ႈ ပီႈ ပီႈၼွင်ႉတႆးၼိူဝ် ၵႂႃႇႁဵတ်းလုၵ်ႈပႂ်ႉ ပီႈၼွင်ႉတႆးတႂ်ႈဝႃႈၼႃႇ ႁေၵႂႃႇသိုဝ်ႉၶူဝ်းၼႂ်းၵၢတ်ႇဝႃႈ ၵႂႃႇသိုဝ်ႉၶူဝ်းၼႂ်းၵၢတ်ႇၼၼ်ႉ ၵႂႃႇလိူၵ်ႈၶူဝ်းႁၢၵ်ႈလီလီဝႃႈ မႄႈ ဢဝ်တီႈဢဝ်လၢႆးၼႆႉ ဢဝ်လၢႆးမၼ်းလႆႈ လူပၼ်ၵႃႈမၼ်းၼႆႉ မႄႈၶဝ်ဝႃႈ မၼ်းပွမ်ဢႃႈ မႄႈ ဢဝ်တီႈဢဝ်လၢႆး မႄႈ ဢဝ်လၢႆးမၼ်းလႆႈ ၸွင်ႇဝႃႈၸိူင်ႉၼႆ ဝႃႈၸိူင်ႉၼႆၼေႃႈ။ ၸဝ်ႈၵေႃႈၶႂ်ႈမေႃ ၶဝ်ၵေႃႈမေႃ ယၢမ်ႈယိၼ်းၵၼ်မႃးၶႂ်ႈၼႄ ၼႆၵေႃႈဝႃႈၼႆ တြႃးၼႆႉ တႃႇသွၼ်ၸႂ်ဝႃႈ တြႃးၼႆႉ တႃႇသွၼ်ၼင်ႇ တႃႇသွၼ်ၸႂ်။ ပေႃးဝႃႈ ယေႃးၵီႇႁဝ်းၶဝ် ၶႂ်ႈထွမ်ႇတြႃး ဢၼ်ပဵၼ်သဵင်တႆးၼိူဝ်ၼႃႇ ၸဝ်ႈသြႃႇႁဝ်း ၸဝ်ႈသြႃႇဝုၼ်ႇၼိတ မိူင်းၶႂၢၼ် ၼၼ်ႉၼႆႉ ပဵၼ်သဵင်တႆးၼိူဝ်တင်းပိုၵ်း သမ်ႉ ၸဝ်ႈၶူးတိုၼ်းတႆးၼႃႇ ၸဝ်ႈသြႃႇတိုၼ်းတႆး ပီႈဢၢႆႈၸဝ်ႈတိုၼ်းတႆးၼႆႉ ႁဝ်းၸဝ်ႈၵေႃႈ ပဵၼ်တႆးၵေႃႉၵၼ်ၼႃႇ ဝႆႉတေႃႇလဵဝ် မၼ်းထၢၵ်ႇၵႂႃႇၼႃႇ မိူၼ်တင်းမၼ်းတၼ်းၼၼ်ႉ ၵျွင်းၼွင်တိုၼ်း တီႈၼမ်ႉၶမ်းၵမ်ႈဢႃႈၼႃႇ ပီႈဢၢႆႈၸဝ်ႈတိုၼ်းတႆးၼႆႉ ၸဝ်ႈၶဝ် လႆႈၶိုၼ်ႈၵျွင်းၸွမ်းၵၼ် 2 ပီပၢႆ လႆႈၶိုၼ်ႈၵျွင်းၸွမ်းၵၼ် ၽၢႆႇၼင်ႈၵျွင်းၼႆႉ ပေႃးပဵၼ်မုၼ်ၸဝ်ႈၼႆႉ ႁဝ်းလႆႈၶိုၼ်ႈတိၼ်တၢၼ်းၼႆႉ လႆႈၼင်ႈၵျွင်းၼႃႇ ႁႂ်ႈလႆႈၼင်ႈၵျွင်းပလၢႆးၼၼ်ႉလႄႈ တၵႃႇၵေႃႈ တေငၢႆႈၼေႃႈ ဢၼ်တီႈၼင်ႈႁိူၼ်းၼႆႉ ဢမ်ႇလူဝ်ႇၶိုၼ်ႈတိၼ်တၢၼ်းသင် ပေႃးပဵၼ်မုၼ်ၸဝ်ႈ လႆႈလူဝ်ႇၶိုၼ်ႈတိၼ်တၢၼ်းၼႆႉ ၶိုၼ်ႈတိၼ်တၢၼ်းၼႆႉ ဢမ်ႇၼင်ႈလႆႈ မၼ်းၼင်ႈၵေႃႈ မၼ်းၶဝ်ႈတြႃး မၼ်းပွင်ႇဝႃႈၸိူင်ႉၼႆ ၵူၼ်းႁိူၼ်းၼႆႉ တေၵျၢင်ႉၼေႃႈ ပေႃးၶဝ်ဢမ်ႇလူဝ်ႇၶိုၼ်ႈတိၼ်တၢၼ်းၼင်ႈၼေႃႈၼႆႉ ၼင်ႈမႃးၵေႃႈ ႁိုင်ၼၢဝ်ၼေႃႈ ဝၢင်းၵေႃႈ ယႂ်ႇၼၢဝ်တူၺ်း ႁူဝ်ၶေႃႈတြႃးဝႃႈၵေႃႈ ၺၢၼ်ႇလီၼေႃႈ ၺၢၼ်ႇလီၶႂ်ႈ လိုမ်းၼင်ႇၵဝ်ႇၼေႃႈ။ ပေႃးဝႃႈ ယေႃးၵီႇၶဝ်ဢမ်ႇလိုမ်းၼႆ ၶဝ်ၵေႃႈမီးႁႅင်းၸႂ်ဢႃႈၼေႃႈ ၶဝ်ၵေႃႈမီးႁႅင်းၸႂ် ႁႂ်ႈမေႃဝႆႉဝၢင်းၸႂ်ၼႆ။ ဢၼ်ၼႆႉ ၵႂၢမ်းတႆးႁဝ်းဝႃႈႁိုဝ် ၸႂ်လီဢွၼ်ၵႂႃႇၸၼ်ႉၽႃႉ ၸႂ်ၸႃႉဢွၼ်ၵႂႃႇငရၢႆး ၼႆဝႃႈ။ ထုင်းၵႂၢမ်းတႆးမိူဝ်ႈၵွၼ်ႇႁဝ်းလၢတ်ႈဝႆႉ ဝႃႈႁိုဝ် ယေႃးၵီႇၶဝ်ဢွၼ်ၵၼ်တွင်းဝႆႉ ၸႂ်လီၼႆႉ ဢွၼ်ၵႂႃႇတီႈသုင်တီႈမျၢတ်ႈ ဢွၼ်ၵႂႃႇၸၼ်ႉၽႃႉယဝ်ႉၼႆ ၸႂ်လီႁဝ်းၼႆႉၼေႃႈ။ ၵွပ်ႈပိူဝ်ႈၼႆ ႁဝ်းႁဵတ်းၵၢၼ်တြႃး ပေႃးဝႃႈႁဝ်းဢဝ်တြႃးၼႆႉသွၼ်ၸႂ်ၼႆ ၸႂ်ႁဝ်းၼႆႉ မၼ်းလူဝ်ႇလႆႈလီတိူဝ်းၵႂႃႇတိၵ်းတိၵ်းၵွၼ်ႇ။ လူဝ်ႇလႆႈလီတိူဝ်း လူဝ်ႇလႆႈၸႃႉတိူဝ်း။ ပေႃးလီတိူဝ်းၼႆ မၼ်းမႅၼ်ႈတၢင်းမၼ်းၼေႃႈ။ ပေႃးဝႃႈဢမ်ႇလီတိူဝ်း သမ်ႉၶိုၼ်းၸႃႉတိူဝ်းၼႆ မၼ်းပႆႇမႅၼ်ႈဢွင်ႈမၼ်း ပႆႇမႅၼ်ႈတၢင်းမၼ်း။ ၸႂ်လီဢွၼ်ၵႂႃႇၸၼ်ႉၽႃႉ ၸႂ်ၸႃႉဢွၼ်ၵႂႃႇငရၢႆးၼႆ ၸႂ်ၸႃႉမၼ်းပဵၼ်ၸႂ်ၸိူင်ႉၼႆ ၸႂ်လီမၼ်းပဵၼ်ၸႂ်ၸိူင်ႉၼႆ ပွင်ႇၸႂ်ၼေႃႈ။ ၸႂ်လီၸႂ်သိုဝ်ႈၼႃႇ။ ပေႃးဝႃႈၸႂ်ဢမ်ႇလီၼႆ ပဵၼ်ၸႂ်ၵူတ်ႉၸႂ်ငေႃး ႁဵတ်းၼႆၼေႃႈ။ ၸႂ်လီဢွၼ်ၵႂႃႇၸၼ်ႉၽႃႉ ၸႂ်ၸႃႉဢွၼ်ၵႂႃႇငရၢႆး။ ငရၢႆးၼႆႉ မၼ်းဢမ်ႇၸႂ်ႈပိူၼ်ႈဢွၼ်ႁဝ်းၵႂႃႇလူး၊ မၼ်းပဵၼ်ၸႂ်ယွၵ်းႁဝ်းဢွၼ်ၵႂႃႇ။ ဢီႈသင်ဢွၼ်ၵႂႃႇ၊ ၸႂ်ယွၵ်းႁဝ်းဢွၼ်ၵႂႃႇဝႃႈ။ ၵွပ်ႈပိူဝ်ႈၼႆ ႁဝ်းလူဝ်ႇၶတ်းၸႂ်ႁႂ်ႈမီးၸႂ်လီ၊ ယႃႇပေၶတ်းၸႂ်ႁႂ်ႈမီးၸႂ်ယွၵ်း။ ၸႂ်ယွၵ်းၼႆႉ ဢမ်ႇလႆႈၶတ်းၸႂ်ၼႃႇ၊ မၼ်းတိုၼ်းၼႃႇၵူဝ်မီးသိုဝ်ႈၽၼ်းဢိတ်းဢိတ်းယူႇယဝ်ႉ ဢမ်ႇၸႂ်ႈ။ ၵွပ်ႈပိူဝ်ႈၼႆ ထုင်းၵႂၢမ်းတႆးႁဝ်းဝႃႈၼႆႉ မၼ်းမီးတီႈပွင်ႇတႄႉတႄႉ။ ၸႂ်လီဢွၼ်ၵႂႃႇၸၼ်ႉၽႃႉ ၸႂ်ၸႃႉဢွၼ်ၵႂႃႇငရၢႆး။ သမ်ႉထႅင်ႈၶေႃႈၼိုင်ႈ လီၸႃႉမီးတီႈၸႂ် မူတ်းသႂ်မီးတီႈႁူႉၼႆ ဝႃႈၵေႃႈ လီၸႃႉမီးတီႈၸႂ်ၼႆႉ လီၵေႃႈပဵၼ်ၵွပ်ႈၸႂ်ႁဝ်းဢႃႈ၊ ဢမ်ႇလီၵေႃႈပဵၼ်ၵွပ်ႈၸႂ်ႁဝ်းဢႃႈ။ ပေႃးၸႂ်ႁဝ်းလီၼႆ လီမူတ်းဢႃႈ ယေႃးၵီႇႁဝ်းၶဝ် တွင်းၸႂ်။ ပေႃးၸႂ်ႁဝ်းလီၼႆ လီမူတ်းဢႃႈ။ သင်ဝႃႈႁဝ်းလူဝ်ႇၶတ်းၸႂ်ႁႂ်ႈၸႂ်ႁဝ်းလီတႃႇသေႇ ယူႇလၢႆလၢႆတီႈမၼ်းဢမ်ႇလီ ႁဝ်းလူဝ်ႇဢဝ်တြႃးၼႆႉသွၼ်ပၼ်မၼ်း ပွၼ်ႈပၼ်မၼ်း ၸင်ႇတေလီဢႃႈ။ ၵွပ်ႈပိူဝ်ႈၼႆ လီၸႃႉမီးတီႈၸႂ် မူတ်းသႂ်မီးတီႈႁူႉၼႆ ၵႂၢမ်းတႆးႁဝ်းဝႃႈဝႆႉ ၸွင်ႇမႅၼ်ႈ မႅၼ်ႈၼေႃႈ။ ၽြႃးပဵၼ်ၸဝ်ႈႁေႃးၵေႃႈ မီးတင်းၼမ်ဢႃႈ။ ပႃႇပသမ်ႇမိင်ႇ ရမတိ မၼေႃး ၼႆ ၸႂ်ၵူၼ်းႁဝ်းၼႆႉ ၵႂႃႇတီႈဢမ်ႇလီဢေႃႈဝႃႈ။ ၵႂႃႇတီႈလႂ်။ ပေႃးဝႃႈ တီႈမူၼ်ႈ တီႈပျေႃႇ တီႈသိူဝ်းၼႆႉ ဢမ်ႇလႆႈၸႂ်ႉၵႂႃႇ တိုၼ်းၶႂ်ႈၵႂႃႇဢေႃႈ။ ဢမ်ႇလႆႈပၼ်ႁႅင်းၵႂႃႇ တိုၼ်းၶႂ်ႈၵႂႃႇဢေႃႈ။ ဢမ်ႇလႆႈႁွင်ႉၵႂႃႇ တိုၼ်းၶႂ်ႈၵႂႃႇဢေႃႈ။ တွင်းၸႂ် မၼ်းမီးထၢတ်ႈၸၼ်ၵၼ်ၼေႃႈ။ မၼ်းမီးထၢတ်ႈႁင် မၼ်းမီးထၢတ်ႈၸၼ်ၵၼ်ၼေႃႈ။ ၵႃႇမၼႆႉ မၼ်းမီးထၢတ်ႈၸၼ်၊ ထမ်ႇမၼႆႉ သမ်ႉမီးထၢတ်ႈဢီး။ ထမ်ႇမၼႆႉ မၼ်းမီးထၢတ်ႈဢီး၊ ၵႃႇမၼႆႉ မီးထၢတ်ႈၸၼ်ၼႆႉ သၽေႃးၶဝ် မၼ်းဢမ်ႇမိူၼ်ၵၼ်။ ပႃႇပသမ်ႇမိင်ႇ ရမတိ မၼေႃး ၼႆႉ ၸႂ်ၼႆႉ ၸႂ်ပုထုၸၼ်ႇၵူၼ်းႁဝ်းၼႆႉ မၼ်းမေႃမိုတ်ႈၸိူၵ်ႈ တီႈဢၼ်ဢမ်ႇလီယဝ်ႉၼႆ ၽြႃးပဵၼ်ၸဝ်ႈႁေႃးဝႆႉမီး။ ၵမ်းၼႆႉ ၸႂ်ႁဝ်းၼႆႉ ႁဝ်းတေလႆႈဝႆႉၸိူင်ႉၼႆႁႃႉၼႆ ဢမ်ႇလႆႈ၊ တေဢမ်ႇလႆႈဝႆႉ။ ၽြႃးပဵၼ်ၸဝ်ႈဝႃႈႁိုဝ်ၼႆ စိတ်တံ ရက္ခထ မေဓာဝီ ၼႆ။ ၸႂ်ႁဝ်းၼႆႉ တေလႆႈသင်ႇသွၼ်ပၼ်ၼေႃႈ။ ၸႂ်ၼႆႉ တေလႆႈဝႆႉယႃ တေလႆႈသင်ႇသွၼ်ပၼ်ၼႃႇ ၼေႃႈ။ စိတ်တံ ရက္ခထ မေဓာဝီ တေလႆႈသင်ႇသွၼ်ပၼ်ဝႃႈ။ ပေႃးသင်ႇသွၼ်ပၼ် ၸၢင်ႈပဵၼ်ႁိုဝ်လႃႇၼႆ စိတ်တံ တန္တံ သုခဝဟံ ဝႃႈ။ ပေႃးဝႃႈႁဝ်းသင်ႇသွၼ်ၸႂ်ႁဝ်းၼႆ လႆႈသိူဝ်းသႃႇၵတ်းယဵၼ်ဝႃႈ။ လႆႈႁိုဝ်။ ယေႃးၵီႇႁဝ်းၶဝ် ၶႂ်ႈတုၵ်ႉၶႃႉ ၶႂ်ႈသိူဝ်းသႃႇၵတ်းယဵၼ်ၼႃႇ။ ပေႃးၶႂ်ႈသိူဝ်းသႃႇၵတ်းယဵၼ်ၼႆ ၸႂ်ႁဝ်းၼႆႉ တေလႆႈသွၼ်ဢၼ်တေဢမ်ႇလႆႈသွၼ်ၼႃႇ။ တေလႆႈဢဝ်ဢီႈသင်သွၼ်၊ တေလႆႈဢဝ်တြႃးသွၼ်ၼႆ။ ၵမ်းၼႆႉၵေႃႈ တေလႆႈႁူႉ ဢၼ်ၼႆႉပဵၼ်လွင်ႈမွၼ်းတြႃး ယေႃးၵီႇႁဝ်းၶဝ်။ တြႃးၼႆႉ မၼ်းၸိုဝ်ႈဝႃႈ တႃႇထွမ်ႇလၢႆလၢႆ၊ ထွမ်ႇယဝ်ႉ ႁႂ်ႈလႆႈပဵၼ်တြႃးသွၼ်ၸႂ်။ မၼ်းၸိုဝ်ႈဝႃႈ တႃႇတူၺ်းလၢႆလၢႆ၊ တူၺ်းယဝ်ႉလူဝ်ႇႁႂ်ႈပဵၼ်တြႃးသွၼ်ၸႂ် သွၼ်ၸႂ်။ တေလႆႈသွၼ်တၢၼ်ႇႁိုဝ်ၼႆ တေလႆႈသွၼ်တၢၼ်ႇ ႁႂ်ႈပေႃးမေႃဝႆႉဝၢင်းၸႂ် မၢၼ်ႇမၢၼ်ႇမႅၼ်ႈမႅၼ်ႈ သွၼ်ၸႂ်။ ၵွပ်ႈပိူဝ်ႈၼႆ ၸဝ်ႈတေမႃးၶႆႇၼႄသိုပ်ႇပိုၼ်း မိူၼ်ၸိူင်ႉမုၼ်ၶမ်းၽြႃးပဵၼ်ၸဝ်ႈႁဝ်း။ မုၼ်ၶမ်းၽြႃးပဵၼ်ၸဝ်ႈၼႆႉ မေႃဝႆႉဝၢင်းၸႂ် လိူဝ်သေပိူၼ်ႈတင်းသဵင်ႈတင်းလၢႆ ၽြႃးပဵၼ်ၸဝ်ႈၼႆႉ။ ႁဵတ်းႁိုဝ်ႁူႉ ပေႃးၼႆၸိုင် ၸဝ်ႈဢႃႇၼၼ်ႇတႃႇ မႃးထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၶႃႈ၊ ၵူၼ်းႁဝ်းၼႆႉ ပေႃးမီးမိတ်ႈသူၺ်ႇဢူၺ်းလီၼႆ ၵၢၼ်ႁဝ်းယဝ်ႉ ၼိုင်ႈၶိုင်ႈၶႃႈယဝ်ႉၼေႃႈ။ ၽြႃးပဵၼ်ၸဝ်ႈဝႃႈ ယႃႇပေဝႃႈၼၼ် ဢႃႇၼၼ်ႇတႃႇ၊ ယႃႇပေဝႃႈၼၼ်။ တီႈတႄႉမၼ်း ၵူၼ်းႁဝ်းၼႆႉ ပေႃးဝႃႈႁဝ်းမီးမိတ်ႈသူၺ်ႇဢူၺ်းလီၼႆ ၵၢၼ်ႁဝ်းၼႆႉ ယဝ်ႉမူတ်းဢိူဝ်ႈ ၼႆဝႃႈ။ ယဝ်ႉမူတ်းဢႃႈ ယဝ်ႉဢိတ်းလႄႈ ပေႃးမီးဢူၺ်းလီၼႆၼေႃႈ။ ၵွပ်ႈပိူဝ်ႈၼႆ ဢုၵ်ႉၸႃႇၵုသူဝ်ႇ ၼေႃႈ ဢုၵ်ႉၸႃႇၵုသူဝ်ႇ ပိင်ႇၺႃႇ ဢူၺ်းၵေႃႉ သီႇမဵဝ်းၼႆႉ လူဝ်ႇႁႂ်ႈလႆႈၵူႈဝၼ်း။ ဢုၵ်ႉၸႃႇပိင်ႇၺႃႇ ၼေႃႈ ဢုၵ်ႉၸႃႇပိင်ႇၺႃႇ ဢူၺ်းၵေႃႉ ၵုသူဝ်ႇ သီႇမဵဝ်းၼႆႉ လူဝ်ႇႁႂ်ႈလႆႈၵူႈဝၼ်း ၵူႈဝၼ်းၼေႃႈ။ ဝၼ်းဢၼ်လႆႈၼၼ်ႉ ပဵၼ်ဝၼ်းမီးမင်ႇၵလႃႇ။ ဝၼ်းဢၼ်လႆႈၼၼ်ႉ ပဵၼ်ဝၼ်းၶိုၼ်ႈယႂ်ႇတူဝ်းတွၼ်း။ ဝၼ်းဢၼ်လႆႈၼၼ်ႉ ပဵၼ်ဝၼ်းမီးၵႃႈမီးၶၼ်။ ဝၼ်းဢၼ်ဢမ်ႇလႆႈၼၼ်ႉၼႆႉ ပဵၼ်ဝၼ်းသုမ်းၵႂႃႇလၢႆလၢႆၼေႃႈ။ ယေႃးၵီႇႁဝ်းၶဝ် ဢွၼ်ၵၼ်ၸႅၼ်ႇၸႃးတူၺ်း။ ႁဝ်းပဵၼ်ၵူၼ်းမူၼ်းပဵၼ်ႁၢင်ႈမႃးၼႆႉ ယဝ်ႉၵႂႃႇၵူႈဝၼ်း ၵူႈဝၼ်း ယဝ်ႉၵႂႃႇၵူႈဝၼ်း ၵူႈဝၼ်း။ ႁဝ်းပဵၼ်ၵူၼ်းမႃး မီးလၢႆဝၼ်း ၸွင်ႇဢၼ်လႆႈဢႃႈ ၼေႃႈ။ ၶိုင်ၼႃႇယဝ်ႉ ယေႃးၵီႇႁဝ်းၶဝ် ၶိုင်ၼႃႇယဝ်ႉ။ ၶၢဝ်းယၢမ်းၼႆႉ ႁဝ်းဢဝ်ဢီႈသင်လႆႈၵူၺ်းၵူၺ်း၊ ႁဝ်းၸင်ႇဢဝ်လႆႈၵုသူဝ်ႇ၊ ႁဝ်းၸင်ႇဢဝ်လႆႈပိင်ႇၺႃႇ၊ ႁဝ်းၸင်ႇဢဝ်လႆႈဢူၺ်းၵေႃႉလီ၊ ၸင်ႇဢဝ်လႆႈတၢင်းႁူႉပိင်ႇၺႃႇ၊ ႁဝ်းမႃးထတ်းသၢင်တူၺ်း။ ပေႃးဝႃႈႁဝ်းဢဝ်လႆႈၼႆၵေႃႈ ဢဝ်လႆႈၵႃႈႁိုဝ်ၵေႃႈ မျၢတ်ႈၶၼၢတ်ႈၼေႃႈ။ ပေႃးဝႃႈဢမ်ႇဢဝ်လႆႈၼႆ မၼ်းမျၢတ်ႈ ၸွင်ႇမျၢတ်ႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈဝႃႈ ယႃႇပေဝႃႈၼၼ် ဢႃႇၼၼ်ႇတႃႇ၊ ၵူၼ်းႁဝ်းၼႆႉ ပေႃးဝႃႈမီးဢူၺ်းၵေႃႉလီၼႆ ၵၢၼ်ႁဝ်းယဝ်ႉမူတ်းဢေႃႈ။ မိူၼ်ၸိူင်ႉၼင်ႇ သူလုၵ်ႈၼွင်ႉတပႄး သင်ႇၶႃႇၸဝ်ႈတင်းလၢႆၼႆႉ လႆႈဢိင်ပိုင်ႈ မိူၼ်ၼင်ႇၵဝ်ၽြႃး ပဵၼ်ဢူၺ်းၵေႃႉလီသူသေၼႆႉ သူလႆႈထွမ်ႇတြႃး လႆႈႁူႉႁၼ်တြႃး လႆႈပွင်ႇၸႂ်တြႃး ဝတ်ႉတုၵ်ႉၶ သင်ႇသရႃႇ သူၵ်းလူင်ၼႆႉ သူလွတ်ႈမူတ်းဢေႃႈၼႆ သူလႆႈဢိင်ပိုင်ႈ ဢူၺ်းၵေႃႉလီ ဢၼ်ပဵၼ်ၵဝ်ၽြႃးၼႆႉၼႆ ၽြႃးပဵၼ်ၸဝ်ႈ ဢဝ်တူဝ်မၼ်းၼႆႉ ႁဵတ်းတီႈတႅၵ်ႈၵမ်းလဵဝ် တွင်းၸႂ်ၼႆႉ။ မိူၼ်ၸိူင်ႉၼၼ်ၼႃႇ ယေႃးၵီႇႁဝ်းၶဝ် ပေႃးဝႃႈႁဝ်းမီးပေႃႈလီမႄႈလီၼႆ လုၵ်ႈဢွၼ်ႇၼႆႉ တိုၼ်းၶႅမ်ႉၵမ်းလဵဝ်။ ပေႃးဝႃႈမီးသြႃႇသမႃးလီ လုၵ်ႈၼွင်ႉတပႄးၵေႃႈ ၶႅမ်ႉၵမ်းလဵဝ် တွင်းၸႂ်။ ႁိမ်းႁွမ်း ယေႃးၵီႇၵေႃႈ ယူႇၸွမ်းၵၼ်ႁိမ်းႁွမ်းၼေႃႈ၊ ပီႈၼွင်ႉၵၼ်ၵေႃႈလီ တႄႉၵေႃႉၵၼ်ၵေႃႈလီ ယူႇႁိမ်းၸမ်ၵၼ်။ ပေႃးဝႃႈမီးဢူၺ်းၵေႃႉလီ မိတ်ႈသူၺ်ႇလီ ပေႃးၼႆၸိုင် ၼႂ်းၵၢၼ်ၵူႈၸိူဝ်ႉၵူႈလွင်ႈ လွင်ႈလီဢီႈလွင်ႈၸႃႉၼႆႉ ယဝ်ႉမူတ်းဢႃႈ ယေႃးၵီႇႁဝ်းၶဝ် တွင်းၸႂ်ဢမ်ႇၸႂ်ႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈၼႆႉ ပဵၼ်ၵူၼ်းမေႃႁၼ်လီ ႁိုဝ် ပဵၼ်ၵူၼ်းမေႃဝႆႉဝၢင်းၸႂ် မၢႆၼိုင်ႈ ယေႃးၵီႇႁဝ်းၶဝ်။ ၵမ်းၼႆႉ ႁဝ်းမႃးတူၺ်း ၸဝ်ႈသႃႇရိပုတ်ႉတရႃႇ၊ ၸဝ်ႈသႃႇရိပုတ်ႉတရႃႇၵေႃႈ မေႃဝႆႉဝၢင်းၸႂ်ၼႃႇ။ ထိုင်မႃးဝၼ်းၼိုင်ႈ ၸဝ်ႈႁဝ်းယုင်ႇသင်ႇၵၢၼ်းၼႆႉ မၼ်းပဵင်းၵၼ်။ တီႈၼႂ်းဝိၼႄး တီႈၼႂ်းသေႇၶီႇယႃႇၼႆႉ မၼ်းမီးၼၼ်ႉၼႃႇ ပရိမၼ်ႇတလမ်ၼႆႉ ပေႃးၼုင်ႈသင်ႇၵၢၼ်း လူဝ်ႇလႆႈၼုင်ႈပဵင်းပဵင်းၼႆႉ လူဝ်ႇလႆႈၼုင်ႈသၢင်ႇထုၵ်ႇလီတူၺ်းၼႆႉ ၽြႃးပဵၼ်ၸဝ်ႈဝႆႉ ပိၺ်ႇၺၢတ်ႈဝႆႉ တီႈၼႂ်းဝိၼႄးၼႆႉ မၼ်းမီး။ ၵမ်းၼႆႉ ၸဝ်ႈသႃႇရိပုတ်ႉတရႃႇ မၼ်းၼုင်ႈသင်ႇၵၢၼ်း မၼ်းပဵင်းၵၼ် ၽၢႆႇၼိုင်ႈသမ်ႉသုင် ၽၢႆႇၼိုင်ႈသမ်ႉတႅင်ႇ။ ၵမ်းၼႆႉ ပဵၼ်လုၵ်ႈၼွင်ႉတပႄးမၼ်း ၸဝ်ႈသၢင်ႇပၼ်ႇတိတ တိုၵ်ႉမီးဢႃႇယု 7 ၶူပ်ႇဝႆႉ မႃးတူင်ႉတၵ်ႉမၼ်း သြႃႇၸဝ်ႈၶႃႈ သြႃႇၸဝ်ႈၶႃႈ သြႃႇၸဝ်ႈ ၼုင်ႈသင်ႇၵၢၼ်း မၼ်းပဵင်းၵၼ်ၶႃႈ။ မၼ်းၸဝ်ႈတူၺ်း ဢေႃႈ ၸႂ်ႈတႄႉၼေႃႈ။ သႃႇထု သႃႇထု ၸဝ်ႈသၢင်ႇဢွၼ်ႇ တၢင်ႇပွၵ်ႈမႃးၵေႃႈ လၢတ်ႈထႅင်ႈၼႃႈ။ ၸဝ်ႈမေႃဝႆႉဝၢင်းၸႂ်လီလီ ၸဝ်ႈမေႃဝႆႉ။ ပေႃးပဵၼ်ၵူၼ်းႁဝ်းတၢင်ႇၵေႃႉၼႆႉၼႃႇ ပေႃးႁဝ်းတေမႃးလၢတ်ႈၼႆႉ မႂ်းတေမႃးလၢတ်ႈသင်ၵေႃႈ ၼင်ႇမႂ်းႁူႉၵဝ်ၵေႃႈႁူႉဢႃႈ ၼႃႇ ၸွင်ႇမေႃဝႃႈ မေႃဝႃႈ ၼင်ႇမႂ်းမေႃၵဝ်ၵေႃႈမေႃ ၼႃႇ ယႃႇပေမႃးႁဵတ်းသြႃႇၵဝ် ၼႃႇ ၵူၼ်းၼၼ်ႉမၼ်းတေမႃးၸိူင်ႉၼႆယဝ်ႉ မၼ်းမိူၼ်ၵၼ်။ ၸွင်ႇၵူၼ်းႁဝ်းၼႆႉ လူဝ်ႇမေႃဝႆႉဝၢင်းၸႂ်တီႈလီ။ ပေႃးဝႃႈမေႃဝႆႉဝၢင်းၸႂ် ပဵၼ်တၢင်းလီ ပဵၼ်ၵုသူဝ်ႇ ပဵၼ်တြႃး။ ပေႃးဝႃႈႁဝ်းဢမ်ႇမေႃဝႆႉဝၢင်းၸႂ်ၼႆ ပဵၼ်ဢၵုသူဝ်ႇ ပဵၼ်ဢထမ်ႇမ မၼ်းဢမ်ႇၸႂ်ႈတၢင်းလီ တွင်းၸႂ်။ ႁႂ်ႈၽြႃးပဵၼ်ၸဝ်ႈၵေႃႈ မေႃဝႆႉဝၢင်းၸႂ်တီႈလီ၊ ၸဝ်ႈသႃႇရိပုတ်ႉတရႃႇၵေႃႈ မေႃဝႆႉဝၢင်းၸႂ်တီႈလီ။ ၵမ်းၼႆႉ မၢႆသၢမ်ၼႆႉ ၸဝ်ႈယႃႇႁုလႃႇ၊ ၸဝ်ႈယႃႇႁုလႃႇၵေႃႈ မေႃဝႆႉဝၢင်းၸႂ်တီႈလီ ယေႃးၵီႇႁဝ်းၶဝ်။ ၵၢင်ၼႂ် ပေႃးသုင်းသွမ်းၼႂ်ယဝ်ႉၼႆ ၸဝ်ႈတေမႃးၸူးဝႆႉ သၢႆး ၵွင်သၢႆးဝႃႈၼႃႇ ၵွင်သၢႆး မႃးၸူးဝႆႉ ပဵၼ်ၵွင် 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 ႁႂ်ႈၼႆ ၵူႈၼႂ် ၵူႈၼႂ်ဝႃႈ။ ၵမ်းၼႆႉ ၸဝ်ႈယႃႇႁုလႃႇၶဝ် တၢင်ႇပႃးၸိူင်ႉဢၼ်ပွင်ႇၸႂ်မႃးထၢမ် ၸဝ်ႈယႃႇႁုလႃႇ ပုင်ႇလဵၼ်ႈလိၼ်လဵၼ်ႈသၢႆးယူႇလႃႇၸဝ်ႈ ၸႂ်လုၵ်ႈဢွၼ်ႇဢမ်ႇသဵင်ႈယူႇၼႆ။ ဢေႃႈ ဢမ်ႇၸႂ်ႈၶႃႈ၊ ၶႃႈႁဝ်းဢဵၼ်လိၼ်ဢဵၼ်သၢႆး ဢမ်ႇၸႂ်ႈၶႃႈ၊ ၸႂ်လုၵ်ႈဢွၼ်ႇဢမ်ႇသဵင်ႈၵေႃႈ ဢမ်ႇၸႂ်ႈၶႃႈ။ ပေႃးၼႆ ဢဵၼ်လိၼ်ဢဵၼ်သၢႆးသင်လႃႇ။ ဢေႃႈ ၶႃႈတပႄးဝႃႈ ၵွင်လိၼ်ၵွင်သၢႆးၼႆႉ ၵေႃႉဢၼ်တေမႃးသင်ႇသွၼ်ဢွၼ်လီ ၶႃႈတပႄးၼႆႉ ႁႂ်ႈမၼ်းၼမ်မိူၼ်ၸိူင်ႉၼင်ႇ ပဵတ်းႁိၼ်ပဵတ်းသၢႆးၼႆႉၼႆၶႃႈဢေႃႈ ၼႆ။ မၼ်းၸင်ႇမေႃဝႆႉဝၢင်းၸႂ်လီလီ။ ပေႃးဝႃႈပဵၼ်တၢင်ႇၸိူဝ်ႉမႃးဝႃႈ ႁဝ်းၸႂ်လမ်ဢဝ်ယဝ်ႉၵေႃႈၶဝ် ဢမ်ႇၸႂ်ႈၼႃႇ။ ပေႃးပဵၼ်ဢၼ်လီဝၢင်းႁဝ်းၼႆႉ ႁဝ်းတေၸႂ်လမ်။ ပေႃးဝႃႈၽိတ်းၶႅၼ်းၸႂ်လမ်ဢႃႈ၊ ပေႃးဝႃႈမၢၼ်ႇၵေႃႈဢမ်ႇထုၵ်ႇၸႂ်။ ၵူၼ်းႁဝ်းၼႆႉၼႃႇ ဝႃႈၵေႃႈပႆႇမႅၼ်ႈၵွၼ်ႇ ဢမ်ႇၸႂ်ႈ။ ဝႃႈလီၵေႃႈဢမ်ႇၸေႃႉ ဝႃႈၸႃႉၵေႃႈဢမ်ႇၸေႃႉ ဢမ်ႇတၵ်ႉသဵင်ၵေႃႈသမ်ႉဢမ်ႇၸေႃႉ ၼႃႇ။ ၵူၼ်းႁဝ်းၼႆႉ ဢလူဝ်ႇၵၢင်ၸႂ်ၵူၼ်းႁဝ်းၼႆႉ ၸွမ်းငၢႆႈငၢႆႈ ယေႃးၵီႇႁဝ်းၶဝ် ၸွမ်းယၢပ်ႇၵျႃႉၸႂ် ဢလူဝ်ႇၵၢင်ၸႂ်ၵူၼ်းႁဝ်းၼႆႉ ၸွင်ႇယၢပ်ႇ ၼေႃႈ။ ႁႂ်ႈပေႃးမိူၼ်ၸႂ်ႁဝ်းၼႆႉ မၼ်းငၢႆႈငၢႆႈလူး။ တႄႉၸဝ်ႈယႃႇႁုလႃႇၵေႃႈ မၼ်းၸဝ်ႈဝႆႉဝၢင်းၸႂ်ဝႃႈ ၵေႃႉဢၼ်တေမႃးသင်ႇသွၼ်ဢွၼ်လီႁဝ်းၼႆႉ ႁႂ်ႈမၼ်းၼမ် မိူၼ်ၸိူင်ႉၼင်ႇ မဵတ်ႉႁိၼ်မဵတ်ႉသၢႆးၼႆႉ ၵွင်သၢႆးၼိုင်ႈၵွင်ၼႆႉ ၼမ်ႁႃႉဢေႇဢႃႈ။ တေလႆႈမိူၼ်ၼၼ်ၼေႃႈ ယေႃးၵီႇႁဝ်းၵေႃႈ ၸွင်ႇလီဢၢမ်း လီဢၢမ်းတႄႉတႄႉ။ မိူၼ်ၼင်ႇသူၵေႃႈ ႁဝ်းႁႃးၼႆၵေႃႈ ပေႃးဝႃႈႁဝ်းၶႂ်ႈႁူႉၼႆ ႁဝ်းၵေႃႈလူဝ်ႇမေႃလဵပ်ႈႁဵၼ်း ႁဝ်းၵေႃႈလူဝ်ႇမေႃတွင်ႈထၢမ် ႁဝ်းၵေႃႈလူဝ်ႇမေႃတွင်ႈထၢမ် ဢၼ်ပဵၼ်ၸဝ်ႈၶဝ် ဢၼ်တေတွပ်ႇပၼ်လႆႈၼႆႉ မၼ်းၵေႃႈမီးယူႇၼႃႇ။ ႁဝ်းလူဝ်ႇမီးၸႂ်ၶႂ်ႈႁူႉၵူၺ်း ဢမ်ႇၸႂ်ႈ။ ပေႃးဝႃႈႁဝ်းၵႆႉတွင်ႈၵႆႉထၢမ်ၼႆ ႁဝ်းၵေႃႈတေလႆႈၶေႃႈတွပ်ႇမၼ်းၼႆ ႁဝ်းၵေႃႈတေလႆႈတၢင်းႁူႉတၢင်းႁၼ် တိုဝ်ႉတွၼ်းမႃး။ ပေႃးဝႃႈႁဝ်းဢမ်ႇထၢမ်ၼႆ ႁဝ်းၵေႃႈတေဢမ်ႇလႆႈၶေႃႈတွပ်ႇမၼ်း။ ပေႃးဢမ်ႇလႆႈၶေႃႈတွပ်ႇမၼ်းၼႆၵေႃႈ ႁဝ်းၵေႃႈတၢင်းႁူႉႁဝ်းမၼ်းတေဢမ်ႇတိုဝ်ႉတွၼ်း တွင်းၸႂ်။ ၵွပ်ႈဝႃႈၼႆ လွင်ႈမေႃဝႆႉဝၢင်းၸႂ်ၼႆႉ မၼ်းလမ်ႇလွင်ႈ တွၼ်ႈတႃႇၵူၼ်းႁဝ်း တွၼ်ႈတႃႇသူၵေႃႈႁဝ်းႁႃး တႄႉတႄႉ ယေႃးၵီႇၶဝ်။ ပေႃးဝႃႈမေႃဝႆႉဝၢင်းၸႂ်ၼႆ ပဵၼ်တြႃး ပဵၼ်သင်။ ပေႃးဝႃႈဢမ်ႇမေႃဝႆႉဝၢင်းၸႂ်ၼႆ ပဵၼ်ဢၵုသူဝ်ႇ။ ၵႃႈလႂ်ၶႂ်ႈယဝ်ႉ တီႈလႂ်ၶႂ်ႈယဝ်ႉ မိူဝ်ႈလႂ်ၵေႃႈၶႂ်ႈယဝ်ႉ တီႈႁိူၼ်းၶႂ်ႈယဝ်ႉ တီႈၵျွင်းၶႂ်ႈယဝ်ႉ တီႈၵၢတ်ႇၶႂ်ႈယဝ်ႉ ၸွမ်းတၢင်းၵေႃႈၶႂ်ႈယဝ်ႉ ၼႂ်းႁိူၼ်းမိသားစု ယေႃးၵီႇၵေႃႈၶႂ်ႈယဝ်ႉ။ လွင်ႈဝႃႈမေႃဝႆႉဝၢင်းၸႂ်တေႃႇၵၼ်ၼႆႉ လမ်ႇလွင်ႈတႄႉတႄႉ ၸွင်ႇလမ်ႇလွင်ႈ။ ၼႆႉၸဝ်ႈတေမႃးၶႆႈၼႄယေႃးၵီႇႁဝ်းၶဝ် တေမႃးၶႆႈၼႄယေႃးၵီႇႁဝ်းၶဝ် ဢပုမ်ႇသွင်ဢၼ်ၼႃႇ။ ဢပုမ်ႇၼႆႉမၼ်းမီးၼမ်ဢႃႈ ႁဝ်းတူၺ်းၶႃႈယၢမ်းၼႆႉၶႆႈၵၼ်ၼေႃႈ။ ႁဝ်းတေၶႆႈၼႄ ၸဝ်ႈယႃႉသေလႄႈ မႃမေႇဢွၼ်ႇၼႆဝႃႈ ဝႃႈႁိုဝ်။ ၸဝ်ႈယႃႉသေလႄႈ မႃမေႇဢွၼ်ႇၼႆ။ မိူဝ်ႈဝၼ်းၼၼ်ႉ မီးၸဝ်ႈယႃႉသေပႃးၼိုင်ႈ ၵျၢင်ႉၵမ်တြႃးၼႂ်းထိူၼ်ႇ ၵျၢင်ႉၵမ်တြႃးၼႂ်းထိူၼ်ႇၵမ်းၼႆႉ သမ်ႉမီးမႃမႄႈဢွၼ်ႇ တူဝ်ၼိုင်ႈ ၶေႃႈၶေႃႈယွမ်းယွမ်းႁေ ဢမ်ႇမီးၽႂ်လဵင်ႉ။ ၸဝ်ႈယႃႉသေၵေႃႈ ဢီးလူႁွင်ႉမႃးလဵင်ႉ။ မၼ်းၸဝ်ႈသုင်းသွမ်း ပေႃးဝႃႈသုင်းသဵင်ႈၼႆၵေႃႈ ၶိုၼ်းၸုၼ်ႉပၼ်မႃမႄႈဢွၼ်ႇတူဝ်ၼႆႉၵိၼ်။ မႃမႄႈဢွၼ်ႇတူဝ်ၼႆႉၵေႃႈ ၵိၼ်ၶဝ်ႈပီးမႃးၵူႈဝၼ်းၵူႈဝၼ်း ႁၢင်ႈလီမႃးၵူႈဝၼ်းၵူႈဝၼ်း မိူၼ်ၸိူင်ႉမႃတီႈၵျွင်းလႆႈထိုင်ၶမ်ႈၼႆႉၼေႃႈ။ မၢင်တူဝ်ၵေႃႈ ႁၢင်ႈလီတိၵ်းတိၵ်းၼေႃႈ။ မိူဝ်ႈၶဝ်ၸိူဝ်းဢၼ်လႆႈၵိၼ်ၶဝ်ႈဢိမ်ႇၵေႃႈ ယွမ်းပႅင်းငႅင်ႉ ယွမ်းၵႅင်ငႅင်ႉ လူပေႃးႁၼ်မူတ်းၼေႃႈ မၼ်းပေႃးႁၢင်ႈလီ။ ၶဝ်ပီႈဢု ပေႃးပီႈဢုတုၵေႃႈ မၼ်းႁၢင်ႈလီ။ ၸၢင်ႈဢဝ်မိူဝ်းတူမ်ႈၼႃႇ မႃႁၢင်ႈလီသေပိူၼ်ႈ မႃတႃၶဵဝ်ၸိုင်ႈယူႇၼၼ်ႉၼႆႉ မႃတႃသွမ်ႇၼေႃႈ မႃတႃၶဵဝ်သွင်ၶွၼ်ၼၼ်ႉ ၸၢင်ႈဢဝ်မိူဝ်းၼၼ်ႉ ယွပ်းတၢင်ႇၵႃႈမိူဝ်းယင်း ႁၢင်ႈလီဢႃႈ။ ယႃႇပေဝႃႈၵူၼ်းၼေႃႈ မႃၶဝ်တင်းလိူဝ်ဢွၼ်ႇႁၢင်ႈလီၼေႃႈ။ ၸဝ်ႈၶဝ်ဝႃႈ ဢဝ်မိူဝ်းၶႃႈလႃႈ မၼ်းမီးၽႂ်တူၺ်းၼႆဝႃႈ။ ယဝ်ႉၵေႃႈ မၼ်းၼၼ်ႉ မိူၼ်ပိူၼ်ႈပေႉၵိၼ်မၼ်းၼႃႇ ပိူၼ်ႈပေႉၵိၼ်မၼ်းၼႆႉ ဢဝ်မိူဝ်းလဵင်ႉတီႈၵျွင်းဝႆႉတေႃႈလဵဝ်။ ပေႃးတၵႃႇႁဝ်းၶဝ် ၶုၵ်းၸႂ်လႆႈ မႃးလႄႇလႄႈၼႃႇ မႃးလႄႇၸဝ်ႈၵေႃႈ မႃးလႄႇမႃး ပေႃးယေႃးၵီႇၶဝ် မိူဝ်းလႃႈသဵဝ်ႈတႄႉ မၼ်းတေလႆႈၶၢမ်ႇၵႂႃႇၶၢမ်ႇမႃးၼႃႇ ၵျွင်းပဵင်းဢၼ်ၼႆႉၼေႃႈ။ ႁဝ်းလူဝ်ႇတႅမ်ႈဝႆႉယူႇၼေႃႈ။ ပေႃးပီႈၼွင်ႉမူႇၸေႊၶဝ်မႃး ၼေႃႈ ယႃႇပေၶၢမ်ႈပူၼ်ႉၵျွင်းၸဝ်ႈၵႂႃႇၼႆႉ လူဝ်ႇတႅမ်ႈဝႆႉၸိူင်ႉၼႆ။ ပေႃးဢမ်ႇတႅမ်ႈၼႆ ပူၼ်ႉၵႂႃႇပူၼ်ႉမႃး ၶၢမ်ႈၵႂႃႇၶၢမ်ႈမႃး ပဵၼ်ၵဵတ်ႉၵျေႃႇပႅတ်ႈလႄႈၼေႃႈ။ ၸဝ်ႈယႃႇသီး လဵင်ႉပၼ်မႃမႄႈဢွၼ်ႇ ထိုင်မႃးဝၼ်းၼိုင်ႈၼႆႉ ၸဝ်ႈယႃႇသီးၼႆႉ မၼ်းဝူၼ်ႉဢွၵ်ႇယဝ်ႉၵေႃႈ မၼ်းၸဝ်ႈဝူၼ်ႉၸိူင်ႉႁိုဝ်ၼႆ ဢေႃႈ တႃႇတေလဵင်ႉလူလုမ်းလႃးမႃၼႆႉၵေႃႈ ပဵၼ်ဝူတ်ႉတြႃးဝႆႉၼိုင်ႈဢၼ်ၼၼ်ႉၼႄႇ။ ၵေႃႈတေၽၢၼ်ႇသၢင်းႁႂ်ႈပဵၼ်ၵူၼ်းႁေ ႁႂ်ႈပဵၼ်ၼၢင်းယိင်းဢွၼ်ႇၼႆႉ မၼ်းၵေႃႈတေမေႃႁဵတ်းပၼ်ဝေႇယႃႇဝိတ်ႉၸၶဝ်။ ပေႃးပဵၼ်မႃၼႆႉ မၼ်းပႂ်ႉၵိၼ်ၵေႃႈဝႆႉ မၼ်းမေႃႁဵတ်းသင် ၵိၼ်ၼွၼ်း ၼွၼ်းၵိၼ် ၵိၼ်ၼွၼ်း ၵိၼ်ၼွၼ်း ပေႃးတၼ်းမႃၵျွင်းၼႆလႃႇၼေႃႈ။ ပေႃးပိူၼ်ႈဝၢင်းၵၼ်ၼေႃႈ ပေႃးၵႂႃႇႁဵတ်းလုၵ်ႈၶူၺ်ပိူၼ်ႈ တီႈမိူင်းၵဝ်ႇလူင်တၢင်ႉယၢၼ်းၼႆႉ မီးၸဝ်ႈပႃး မၼ်းထၢၵ်ႈႁႂ်ႈမိူဝ်းဢဝ်လုၵ်ႈယိင်းပူႇၵႄႇ ၵမ်းၼႆႉ မိူဝ်ႈယူႇတီႈၵျွင်းၵေႃႈ ၸဝ်ႈတႃႇၼွၼ်းယႂ်ႇ ၼွၼ်းတင်းဝၼ်းတင်းဝၼ်းၼႃႇ။ ပိူဝ်ႈမႄႈလုၵ်ႈၶူၺ်ပိူၼ်ႈၵေႃႈ တႃႇၼွၼ်းယႂ်ႇ ၼွၼ်းတင်းဝၼ်းတင်းဝၼ်းၼႃႇ။ ၵမ်းၼႆႉ မႄႈၶဝ်ၶၢၼ်ႉႁၼ်မႃး ၵမ်းၼႆႉ မႄႈၸဝ်ႈၶဝ်ၶၢၼ်ႉႁၼ်မႃး ဝၢင်းမၼ်းၼႃႇ ၵၢၼ်သင်ၵေႃႈ ယၢင်ႇႁဵတ်း ၶၢၼ်ႉၶၢၼ်ႉဢႃႈ ၵိၼ်ၼွၼ်း ၵိၼ်ၼွၼ်း ပေႃးတၼ်းမႃတီႈၵျွင်း ဢဝ်သလၢမ်ႇပႆပၢႆႈ ၸွင်ႇၵႄႈဝႃႈ ၵႄႈဝႃႈၸိူင်ႉၼၼ် ၵႄႈဝႃႈၵၼ်ၼေႃႈ ၵိၼ်ၼွၼ်း ၵိၼ်ၼွၼ်း ပေႃးတၼ်းမႃၵျွင်းၼႆႉ ၶိုဝ်းမၼ်းၵေႃႈ ဢမ်ႇလူဝ်ႇႁဵတ်းသင်ၼႃႇ ယဝ်ႉ မၼ်းၵေႃႈ လိူဝ်သေၵိၼ်ၼွၼ်း မၼ်းၵေႃႈ ဢမ်ႇလူဝ်ႇႁဵတ်းသင်ၼႆၼေႃႈ ၸွင်ႇလူဝ်ႇႁဵတ်းသင်ၼေႃႈ မႃမၼ်းၼႆႉ မၼ်းလူဝ်ႇၶိုၼ်ႈပၢင်ၵုမ်လူး ဢမ်ႇလူဝ်ႇၼင်ႈတြႃးလူး ဢမ်ႇလူဝ်ႇဢုပ်ႇၵၼ်လူးၼေႃႈ ၵေႃႈၵိၼ်ႁေ ၼွၼ်းႁေ ၸွမ်းၽွင်ႈႁေ ၶူပ်းၵၼ်ႁေၼႆႉ ၵၢၼ်ၵေႃႈ မီးသီႇဢၼ်ၼႆႉၵူၺ်း။ ၵမ်းၼႆႉ ၸဝ်ႈယႃႇသီးၼႆႉ ဝူၼ်ႉဝႃႈ ပေႃးဝႃႈပဵၼ်မႃတီႈ မၼ်းၵေႃႈ ဢမ်ႇၸႂ်ႈသင်ၵေႃႈလႆႈ ၵေႃႈလႆႈႁဵတ်းႁႂ်ႈမၼ်းပဵၼ်ၵူၼ်းဢွၼ်ႇၼႆဝႃႇ။ ႁဵတ်းၼႆ ၵမ်းၼႆႉ ၸဝ်ႈယႃႇသီးၼႆႉ မႃးႁေႃးၵႃႇထႃႇ ဢူင်ႇၽြႃးသွတ်ႇထိၵ်ႉ ႁႂ်ႈပဵၼ်ၼၢင်းယိင်းဢွၼ်ႇ ႁၢင်ႈလီလီသေၵမ်းၼႆ။ ပဵၼ်ၼၢင်းယိင်းဢွၼ်ႇမႃးၵမ်းသိုဝ်ႈ ဢႃႇယု 16 ၵႂႃႇၼေႃႈ ႁၢင်ႈလီႁၢင်ႈလဝ်း။ ၵမ်းၼႆႉ ၸဝ်ႈယႃႇသီးဝႃႈ ၸဝ်ႈၽၢၼ်ႇသၢင်းပဵၼ်ၼၢင်းၵူၼ်းမႃးယဝ်ႉ ႁဵတ်းဝေႇယႃႇဝိတ်ႉၸပၼ်ၸဝ်ႈ ႁဵတ်းပၼ်ၼမ်ႉလိူတ်ႇၼမ်ႉၵတ်း ႁုင်ၶဝ်ႈႁုင်ၽၵ်း ပတ်းယူးပတ်းၽဵဝ်ႈ ၸိူဝ်းၼႆႉၼႆႉ ၸဝ်ႈယႃႇသီးၸႂ်မၼ်း မၼ်းၵေႃႈႁဵတ်းပၼ်ၵူႈဝၼ်းၵူႈဝၼ်း။ တၼ်းလႆႈယူႇၸွမ်းၸဝ်ႈယႃႇသီး မွၵ်ႈ 1 လိူၼ်ၵူၺ်း ယဝ်ႉတီႈႁဝ်းၶဝ်။ ၵမ်းၼၼ်ႉ သမ်ႉမီးမိူင်းၼိုင်ႈဝႃႈ ၶုၼ်ႁေႃၶမ်းမိူင်းၼိုင်ႈ ဢဝ်မႃးလႄႇထိူၼ်ႇဝႃႈ မႃးလႄႇၼႂ်းထိူၼ်ႇၼႂ်းၶိူဝ်း မႃးႁႃတူဝ်တတ်းသတ်းမႅင်း သမ်ႉမႃးႁၼ်ၼၢင်းဢွၼ်ႇၼႆႉဝႃႈ သမ်ႉမႃးႁၼ်ၼၢင်းမႃၼႆႉ ဢူဝ်း တီႈၼႂ်းထိူၼ်ႇၽႃႉ 30,000 မီးၼၢင်းယိင်းႁၢင်ႈလီႁၢင်ႈလဝ်းတၢၼ်ႇၼႆႉ လုၵ်ႉၵႃႈလႂ်မႃးၼႃႇ ပဵၼ်လုၵ်ႈၽႂ်ၼႆႉ ပဵၼ်ၼၢင်းၽီဢႃႈ ပဵၼ်ၼၢင်းၽဵတ်ႇဢႃႈ ပဵၼ်ၼၢင်းၵူၼ်းဢႃႈ ၼႆဝႃႈ။ ၵမ်းၼႆႉ မၼ်းၶျွင်းတူၺ်းဝႃႈ ဢလူဝ်း ၼိုင်ႈတူၺ်းၼိုင်ႈႁၢင်ႈလီ ၼိုင်ႈတူၺ်းၼိုင်ႈႁၢင်ႈလီ ၵမ်းၼႆႉ မၼ်းသုတ်းမႃးၸမ်ၸမ်ဢႃႈ။ ပေႃးသုတ်းမႃးၸမ်ၸမ်ၼႃႇ ႁေး ၼႆၼႆၵမ်းၼႆႉ ဢဝ်ၼၢင်းယိင်းၼႆႉ တူၵ်းၸႂ်လႅၼ်ႈပၢႆႈၵမ်းၼႆႉ။ မၼ်းယၢမ်ႈမၼ်းၵူၼ်းႁဵတ်းပွင်ၼၼ်ၼေႃႈ။ ၼၢင်းမႃၼႆႉ မၼ်းယၢမ်ႈမၼ်းၵူၼ်း ဢဝ်မၼ်းတူၵ်းၸႂ် မၼ်းလႅၼ်ႈလႅၼ်ႈမႃးၸူးတီႈၸဝ်ႈယႃႇသီး ပေႃႈယႃႇသီးၶႃႈ ပေႃႈယႃႇသီးၶႃႈ ပဵၼ်ဢီႈသင်ၵေႃႈဢမ်ႇႁူႉ ပဵၼ်သတ်ႉတဝႃႇမဵဝ်းလႂ် ဢီႈသင်ၵေႃႈ လမ်းၶႃႈမႃးၼႆၼႆႉ။ ၸဝ်ႈယႃႇသီးဝႃႈ မၼ်းၸႂ်ႈသတ်ႉတဝႃႇမဵဝ်းလႂ် ပဵၼ်ၵူၼ်းဢၼ်ဝႃႈၼၼ်ႉဢေႃႈ။ ၵမ်းၼႆႉ ၶုၼ်ႁေႃၶမ်းၼၼ်ႉ မႃးၽႅဝ်တီႈႁိမ်းၶႃသွင်ၵေႃႉ ႁႂ်ႈမႃးတုမ်ႉတၵ်ႉလၢတ်ႈတေႃႇၸဝ်ႈယႃႇသီး ၼႆႉပဵၼ်ၵူၼ်းၶႃႈ ပဵၼ်ၽီၶႃႈ ၸဝ်ႈႁဝ်းၼႃႇ။ မိူၼ်ၼင်ႇသူႁၼ်ၵၼ်ၼႃႇ သူႁၼ်ပဵၼ်ၽီ ပဵၼ်ၵူၼ်းဢႃႈ ပဵၼ်ၵူၼ်းၶႃႈ။ မၼ်းၵေႃႈပဵၼ်ၼၢင်းၵူၼ်းၵူၺ်းၼေႃႈ။ ႁၢင်ႈလီ ႁၢင်ႈလီၶႃႈၼေႃႈ ၼႆဝႃႈ။ ပေႃးဢဝ်မၢၵ်ႇတႃႁၢင်ႈလီတူၺ်းၵေႃႈ မၼ်းႁၢင်ႈလီၼႃႇ။ ပေႃးဢဝ်မၢၵ်ႇတႃႁၢင်ႈၸႃႉတူၺ်းၵေႃႈ မၼ်းႁၢင်ႈၸႃႉၼႃႇ။ မၼ်းမီးတီႈၵူၼ်းတူၺ်းမၼ်း တွင်းၸႂ် ၵႃႈမၼ်းၵေႃႈဝႃႈ သႅၼ်းၸႂ်ၼွႆႉၶျေႃး ၼႆလႃႇၼေႃႈ။ ပေႃးဝႃႈႁဝ်းၵဵဝ်ႇၵပ်းႁဝ်းႁၢင်ႈလီ ပေႃးဝႃႈႁဝ်းဢမ်ႇၵဵဝ်ႇၵပ်းမၼ်းႁၢင်ႈလီၼၼ်ႉၼႃႇ တွင်းၸႂ်။ တွၼ်ႈတႃႇၵူၼ်းတၢင်ႇၵေႃႉၼႆႉ မၼ်းမီးတီႈပွင်ႇၼေႃႈ၊ မၼ်းမီးတီႈပွင်ႇ တွၼ်ႈတႃႇသွင်ၵေႃႉၵူၺ်း ဢမ်ႇၸႂ်ႈ။ မိူၼ်ၸိူင်ႉလိၵ်ႈၶဵဝ်ၸိူဝ်းၼႆႉၼႃႇ၊ မိူၼ်ၸိူင်ႉၼင်ႇလိၵ်ႈၶဵဝ်ၸိူဝ်းၼႆႉ မၼ်းသႅင်ႇသွင်ၵေႃႉၵူၺ်း။ ပေႃးသွင်ၵေႃႉၽတ်းတႄႉ ဢလူဝ်ႇ ဢပီႇသီႇၸႂ်ၼႃႇၼႃႇ။ ပေႃးမႃးလူတူၺ်းၼႆၵေႃႈ ပေႃးယုမ်ႉၸိုတ်ႈၵိုတ်းဝႆႉ ၽႂ်ယၢပ်ႇ ပေႃးၶႂ်ႈယုမ်ႉဝႆႉတႃႇသေႇ။ ပေႃးဝႃႈပဵၼ်ၵူၼ်းတၢင်ႇၵေႃႉတူၺ်းတႄႉ ပဵၼ်ႁႃႇတႃႉပႅတ်ႈလႄႈၼႃႇ။ မၼ်းမီးတီႈပွင်ႇ မၼ်းမီးၵၼ်ၸႃႉၸႅတ်ႈၸႅင်ႈ တွင်းၸႂ်။ မၼ်းမိူၼ်ၼၼ်ၼႃႇ။ ယေႃးၵီႇၶဝ် ၸွင်ႇယၢမ်ႈငိၼ်း ၵူၼ်းဝၢၼ်ႈၼွၵ်ႈ ပၼ်လိၵ်ႈၶဵဝ်ၵၼ်ဝႃႈၼႃႇ။ မိူဝ်ႈၼၼ်ႉ မီးမႃဝၢၼ်ႈၼွၵ်ႈၵေႃႉၼိုင်ႈ သၢဝ်ဝၢၼ်ႈၼွၵ်ႈၵေႃႉၼိုင်ႈဝႃႈ ၶဝ်ၵေႃႈသမ်ႉၵျိူၵ်ႈၵၼ်ဝႃႈ ဝၢၼ်ႈၼွၵ်ႈၼၼ်ႉ မၼ်းမီးၵၢတ်ႇ 5 ဝၼ်းၼႃႇ ယေႃးၵီႇၶဝ် မီးၵၢတ်ႇ 5 ဝၼ်း မၼ်းမီးၵၢတ်ႇၵူၼ်း မိူၼ်ၸိူင်ႉဝဵင်းလူင်ၼႆႉ 5 ဝၼ်း 5 ဝၼ်း ၸင်ႇတေပဵၼ်ၵၢတ်ႇၼိုင်ႈပွၵ်ႈၼႆ။ ၵမ်းၼႆႉ မႃဝၢၼ်ႈၼွၵ်ႈၼႆႉၵေႃႈ မၼ်းႁၼ်သၢဝ်ဝၢၼ်ႈၼွၵ်ႈ မၼ်းၵျိူၵ်ႈၵႂႃႇၼႃႇ။ ၵမ်းၼႆႉၵေႃႈဝႃႈ ၵေႃႈတေတႅမ်ႈပၼ်လိၵ်ႈၶဵဝ် မၼ်းၵေႃႈသမ်ႉမေႃလိၵ်ႈၼႆဝႃႇ ၵေႃႈတေႁဵတ်းႁိုဝ်ၼႆၼႆ။ ၵမ်းၼႆႉ မၼ်းၵေႃႈဝူၼ်ႉဝႃႈ ၺၢၼ်ႇၵေႃႈသမ်ႉလီဝႃႇ ၵႂႃႇဢဝ်လိၵ်ႈသုတ်ႉတမွၼ်းထမ်း တီႈၵျွင်းမႃးဝႃႇ ၵမ်းၼႆႉ။ ဢဝ်ၶႄႉတၢၼ်ႇၼႆႉ မႃးၵူး ဢဝ်ၵမ်းတူဝ်တူဝ် ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼႆႉ မႃးၵူးဢဝ်ၵမ်းတူဝ်တူဝ်ၼေႃႈ။ ၵေႃႈလႄႈ မၼ်းၵေႃႈၵူးယဝ်ႉၼႆ လႆႈၵႂႃႇထႅင်ႈ ႁဵတ်းၼႆ ၶိုၼ်းမႄးတူပ်းလီလီ ဢဝ်ပွင်ႇတႃႇသႂ်ႇသေ ဢဝ်ၼမ်ႉႁွမ်ၽွၵ်ႉသႂ်ႇ ႁႂ်ႈႁွမ်ၼၼ်ႉၼႃႇၼေႃႈ။ ႁဵတ်းၶိုၼ်းမႃးသႂ်ႇၼႂ်းထူင်လိၵ်ႈႁၢင်ႈလီလီ ပႂ်ႉဝၼ်းၵၢတ်ႇ ပႂ်ႉဝၼ်းၵၢတ်ႇ မႃးထိုင်မႃးဝၼ်းၵၢတ်ႇၼႆႉ မၼ်းၵေႃႈဢဝ်ပၼ်ၼၢင်းဝၢၼ်ႈၼွၵ်ႈၼႆႉ ၼၢင်းၼႆႉၵေႃႈ ၸူမ်းၼႃႇဝႃႈၼႃႇ ၽိူဝ်ႇဝႃႈမီးမၢဝ်ႇမႃးပၼ်လိၵ်ႈၶဵဝ်ၼႆႉ ႁူဝ်ၸႂ်မၼ်း ပလိုင်ႈပလၢင်ႇ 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 မၼ်းပဵၼ်ၵေႃႈဢမ်ႇႁူႉၼေႃႈ ၸိူင်ႉၼၼ်ၼေႃႈ။ ဢဝ်ၵေႃႈဢမ်ႇႁူႉတီႈပွင်ႇမၼ်းၵေႃႈ တူဝ်ထၢမ်တူၺ်းပွၵ်ႈၶဝ် ႁဵတ်းၼႆဢဝ်မိူဝ်းဝႃႈ ဢၼ်မၼ်းႁူႉၵဝ်မေႃလိၵ်ႈၼႆၼႆႉ မၼ်းႁူႉၵဝ်မေႃလိၵ်ႈၼႆ မၼ်းႁူႉၵဝ်မေႃလိၵ်ႈ မၼ်းၵေႃႈမႃးၽုတ်း မၼ်းၵေႃႈဢမ်ႇႁူႉတီႈပွင်ႇၼေႃႈ မၼ်းမေႃလိၵ်ႈလူး။ ၵွႆးပေႃးမၼ်းႁူႉဝႃႈ ၵဝ်မေႃလိၵ်ႈၼႆ မၼ်းတေထၢင်ႇလဵၵ်ႉၵဝ်ၼႆ ၵဝ်ၵေႃႈဢမ်ႇၶျေႃႉ ၵဝ်ၵေႃႈတေၶိုၼ်းတႅမ်ႈပၼ်ၶိုၼ်းၼႃႇ ၵေႃႈလႄႈတႅမ်ႈဝႃႈ ႁိုဝ်လႃႇၼႆၼႆ မၼ်းၵေႃႈတီႈၵျွင်း တီႈဝၢၼ်ႈၵေႃႈ သမ်ႉမီးၵျွင်းဝၢၼ်ႈၼွၵ်ႈၵျွင်းဝႃႈ ၵဝ်လိၵ်ႈသုတမၼ်းထမၢင်ႇၵေႃႈ ၵေႃႈလႆႈတီႈပၢႆမၼ်းသုတ်းသုတ်းၼႆႉၼေႃႈ မၼ်းတႅမ်ႈဝႃႈ သႃႇထု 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 မႃးၵူးဢဝ်တူဝ်ၼႆႉ ယေႃးၵီႇၶဝ် မႃးၵူးဢဝ်ၵမ်းတူဝ်တူဝ် သႃႇထု သႃႇထု တူဝ်လိၵ်ႈၵေႃႈ မၢင်တူဝ်ၵေႃႈယႂ်ႇ မၢင်တူဝ်ၵေႃႈလဵၵ်ႉ မၢင်တူဝ်ၵေႃႈၶိုၼ်ႈ မၢင်တူဝ်ၵေႃႈလူင်း ပေႃးတၼ်းထူဝ်ငွၵ်ႈၼၼ်ႉၼႃႇၼေႃႈ။ ပေႃးတၼ်းထူဝ်ငူင်းဢႃႈၼႃႇ ထူဝ်ငွၵ်ႈ ပေႃးတၼ်းထူဝ်ငူင်း ထူဝ်ငူင်းမၼ်းႁဵတ်းၵိၼ်ၼႃႇ ပဵၼ်ပၢၵ်ႇၼႃႇ မိူၼ်ၸိူင်ႉပုင်ႇၸၢမ်ႇထူဝ်ငူင်းၼႃႇ ႁဵတ်းၼႆ ထိုင်မႃးဝၼ်းၵၢတ်ႇ မၼ်းၵေႃႈၶိုၼ်းမႃးပၼ် ၵူၼ်းၸၢႆးၵေႃႉၼႆႉ မႃးပၼ်မႃးဝၢၼ်ႈၼွၵ်ႈဢႃႈ။ ၵေႃႉၼႆႉ မႃးဝၢၼ်ႈၼွၵ်ႈ ၵဝ်တမ်းမေႃလိၵ်ႈ မၼ်းၼၢင်းမေႃလိၵ်ႈၵဝ်ၼႆႉ ၶႃႈၶဵင်ႇထၢင်ႇယႂ်ႇၵၼ်ဝႃႈ ႁဵတ်းၼႆ ၵမ်းၼႆႉၶဝ်ဝႃႈ ၵဝ်ၵေႃႈဢမ်ႇႁူႉ ၵဝ်တင်းႁူႉတီႈ ၵေႃႈလႄႈ မၼ်းၵေႃႈတေဝႃႈ ႁဝ်းႁၵ်ႉသူ သူသွင်ႁဝ်းႁိုဝ် တေဝႃႈၼႆၵူၺ်းၵႃႈ ၼႆ ဝူၼ်ႉၸိူင်ႉၼၼ်ၼႃႇ။ ထႅင်ႈၵၢတ်ႇမႃး ၶဝ်ၵေႃႈဢဝ်ၵၼ်မႃး ယေႃးၵီႇႁဝ်းၶဝ် ပိူဝ်ႈၶဝ်ဢဝ်ၵၼ်ဢဝ်ႁေ ၵမ်းၼႆႉ ထိုင်မႃး ပိူၼ်ႈသွၼ်ပၢၼ်မႁႃႇတူဝ် ထိုင်မႃးၼၼ်ႉၼေႃႈ ၶဝ်ၵေႃႈၵႂႃႇၶိုၼ်ႈမႁႃႇတူဝ် ၵႂႃႇၶိုၼ်ႈမႁႃႇတူဝ် ႁေ ၵမ်းၼႆႉ မေႃတႅမ်ႈၼၼ်ႉၼေႃႈ မေႃတႅမ်ႈၼေႃႈ မေႃဢၢၼ်ႇမေႃလူ ယဝ်ႉၵေႃႈ မေႃသွၼ်မေႃတွပ်ႇ ၼႂ်းမႁႃႇတူဝ် ၼႆႉၼႃႇ တူၵ်းလူင်းၼၼ်ႉၼႃႇၼေႃႈ တီႈဢီႈသုတ်းမၼ်း မေႃတႅမ်ႈ ယဝ်ႉၵေႃႈ မေႃလူ ယဝ်ႉၵေႃႈ မေႃသွၼ်မေႃတွပ်ႇၼႆႉ မေႃမႃးသၢမ်တူဝ်ၼၼ်ႉၼႃႇၼေႃႈ။ ပေႃးမႁႃႇတူဝ်ၼႆႉ မၼ်းၸၼ်ႉသုင်ၵႂႃႇဢႃႈ တီႈမၼ်းမေႃလေႃးလေႃးၼႆႉၼႃႇ မႁႃႇတူဝ်မၼ်းမေႃလႆႈ ပေႃးဝႃႈပဵၼ်ၶူးသွၼ်မေႃသွၼ်ၼၼ်ႉ တေမေႃ ပေႃးမႁႃႇတူဝ်မၼ်းတေမေႃႁူႉၸၵ်းပိုၼ်း မေႃတႅမ်ႈပိုၼ်း မေႃၶိုၼ်းသွၼ်ၶိုၼ်း ၸိူင်ႉၼႆ မၼ်းတေၸၼ်ႉသုင်မႃး။ ၵေႃႈတေတိတ်းတေႃးတီႈမေႃလူမေႃတႅမ်ႈၼၼ်ႉၼႃႇ။ ႁဵတ်းၼႆ ပိူၼ်ႈၵေႃႈမေႃလူၵေႃႈမႃး ၵႂႃႇႁႃတူၺ်းလိၵ်ႈၶဵဝ် ဢၼ်ၼႃႈတႅမ်ႈၸိူဝ်းၵၼ်ဝၼ်းၼၼ်ႉၼႃႇ ၶႃႈသိမ်းဝႆႉၼႃႇ ယေႃးၵီႇႁဝ်းၶဝ် ပေႃးၶဝ်လူးၸွင်ႇသိမ်းဝႆႉ ဢဝ်တီႈမၢႆတွင်း ၽႂ်တီႈမၢႆတွင်း ဢဝ်ไปသိမ်းဝႆႉၼေႃႈ။ လွင်ႈၸိူင်ႉၼႆ ပိူၼ်ႈဢမ်ႇလၢတ်ႈၼႄၵၼ်ၼႃႇ။ ၵူၼ်းႁဝ်းၼႆႉ ဢမ်ႇလၢတ်ႈၼႄၵၼ် မီးသွင်မဵဝ်းဢႃႈ။ ယဝ်ႉၵေႃႈ ၼႆႉမိူၼ်ၵၼ်ၵူႈၵေႃႉဢႃႈၼႃႇ။ လွင်ႈတၢင်းႁၵ်ႉႁေ လွင်ႈငိုၼ်းႁေဝႃႈ မီးငိုၼ်းၵႃႈႁိုဝ်ၵေႃႈ တိုၼ်းလၢတ်ႈၼႄၵၼ်ဝႃႈ ၵူၼ်းႁဝ်းၼႆႉ မီးၵေႃႈဢမ်ႇလၢတ်ႈ ဢမ်ႇမီးၵေႃႈဢမ်ႇလၢတ်ႈ တိုၼ်းလၢတ်ႈဝႃႈ ငိုၼ်းၼႆႉၼႃႇ။ လွင်ႈၵေႃႉႁၵ်ႉၵေႃႈ လွင်ႈၼၼ်ႉၼေႃႈ မီးလၢႆၵေႃႉ မီးၼမ်မီးဢေႇ ၸွင်ႇမီးမိၼ် တိုၼ်းလၢတ်ႈၵၼ်ဝႃႈ ဢၼ်ၼႆႉၵေႃႈ ၵေႃႈၶိုၼ်းၵႂႃႇမႃးလူတူၺ်းၼႆႉ ၶႃႈၶူဝ်ထူၼ်ႈဝႃႈ ယေႃးၵီႇႁဝ်းၶဝ် ၼေႃႈ လိၵ်ႈၶဵဝ် ပီႈၼွင်ႉမိူင်းမၢဝ်းၶဝ် ပေႃးမေႃတႅမ်ႈလိၵ်ႈၶဵဝ် တႅမ်ႈၼမေႃးတသ်ႉသၼႃႇ ၵေႃႉတႅမ်ႈၼမေႃးတသ်ႉသ ၵေႃႉတႅမ်ႈသႃႇထု ၶႂ်ႈၺႃးၵၼ်ဝႆႉၵွၼ်ႇၼေႃႈ။ ၵမ်းၼႆႉ ၶုၼ်ႁေႃၶမ်းၼႆႉၵေႃႈ မၼ်းမႃးဝၢင်းၸဝ်ႈယႃႇသေႇဝႃႈ ၸဝ်ႈယႃႇသေႇၶႃႈ ၼၢင်းယိင်းဢွၼ်ႇၵေႃႉၼႆႉ ပဵၼ်ဢီႈသင်ၸဝ်ႈၶႃႈ။ ပဵၼ်လုၵ်ႈယိင်းႁဝ်းၼႆ။ ဢလူဝ်း ပေႃးဝႃႈပဵၼ်လုၵ်ႈယိင်းၸဝ်ႈၵေႃႈ လီၶႃႈယဝ်ႉ၊ ယူႇၼႂ်းထိူၼ်ႇၽႃႉသၢမ်ႁဵင်ၸိူင်ႉၼႆ ၶႃႈဢီးလူၶႃႈဢေႃႈ ၼႆၼေႃႈ။ ၵူၼ်းၼၼ်ႉၵေႃႈ လိူၵ်ႈလိူၵ်ႈဢီးလူ ဢၼ်ႁၢင်ႈလီၵူၺ်းၼေႃႈ၊ ပေႃးဢမ်ႇႁၢင်ႈလီ ဢမ်ႇဢီးလူ။ ၶႃႈဢီးလူၶႃႈဢေႃႈ၊ ယူႇၼႂ်းထိူၼ်ႇၽႃႉသၢမ်ႁဵင်ၸိူင်ႉၼႆ ၶႃႈဢမ်ႇတင်ႈၸႂ်ၶႃႈၼႆ။ ပေႃးၸဝ်ႈယႃႇသေႇႁဝ်း ၶႂၢင်းပၼ်ၼႆ ၶႃႈၶႂ်ႈဢဝ်မိူဝ်း ႁဵတ်းပဵၼ်ၼၢင်းမိၽေးယႃး ဢၵ်ႉၵမႁေႇသီႇ တေႁႂ်ႈပၼ်ယႃႇထူးဢၼ်ယႂ်ႇသေပိူၼ်ႈၶႃႈဢေႃႈၼႆ။ ၵမ်းၼႆႉ ၸဝ်ႈယႃႇသေႇၵေႃႈဝႃႈ ႁူႉဢႃႈ ၶုၼ်ႁေႃၶမ်းမၼ်းဝႃႈၼႆ ၶဝ် ပေႃးၶဝ်ၶႂ်ႈ ၶဝ်တိုၼ်းဢဝ်တိၵ်းတိၵ်းဢဝ်ၼႃႇ။ ပေႃးၶဝ်မီးၵႂၢမ်းလၢတ်ႈၼႆၵေႃႈ မၼ်းလူဝ်ႇပၼ်ဝႆႉဝႆႉ ပေႃးဢမ်ႇပၼ်ဝႆႉ ၶဝ်တေႁိမ်ဢဝ်ဝႆႉၼႃႇ။ ပေႃးႁိမ်ဢဝ်မႃး မၼ်းလီယဝ်ႉၼႃႇ။ လီယဝ်ႉ ၵူၺ်းၵႃႈ ၸဝ်ႈၶႂ်ႈသင်ႇမိူဝ်းၼႆဝႃႈ။ ၸဝ်ႈယႃႇသေႇၼႆႉ မၼ်းတေသင်ႇတီႈၶုၼ်ႁေႃၶမ်း ၵႂၢမ်းၶေႃႈၼိုင်ႈ၊ တေသင်ႇတီႈၼၢင်းမႃၼႆႉ ၵႂၢမ်းၶေႃႈၼိုင်ႈဢႃႈ။ မၼ်းသင်ႇမိူဝ်းတီႈၶုၼ်ႁေႃၶမ်းဝႃႈ ႁိုဝ် ပေႃးၼႆၸိုင်ၼႆ ပေႃးဝႃႈၶုၼ်ႁေႃၶမ်းႁဝ်း ၶႂ်ႈဢဝ်လုၵ်ႈယိင်းႁဝ်းမိူဝ်းတႄႉတႄႉ ပေႃးၼႆ ႁဝ်းတေယွၼ်းၵႂၢမ်းၵတိဢႃႈၼႃႇ။ ၵႂၢမ်းၵတိဢီႈသင်ၶႃႈၼႃႇ။ ႁၼ်တၢင်းၽိတ်းမၼ်းၼၢင်းတၢၼ်ႇႁိုဝ်ၵေႃႈ ယႃႇပေဢဝ်တၢင်းၽိတ်းၼႆဝႃႈ။ ႁၼ်တၢင်းၽိတ်းတၢၼ်ႇႁိုဝ်ၵေႃႈ ယႃႇပေဢဝ်တၢင်းၽိတ်း။ မႄႈႁဝ်းၶဝ် ပေႃးဝႃႈႁဝ်းမီးလုၵ်ႈသၢဝ် တေၵႂႃႇၶိုၼ်ႈပႂ်ႉပိူၼ်ႈၼႆ ႁဝ်းလူဝ်ႇသင်ႇၽၢႆႇၸဝ်ႈၽူဝ်ၵူၼ်းၸၢႆးၼေႃႈ။ လုၵ်ႈယိင်းႁဝ်းမီးတၢင်းၽိတ်းတၢၼ်ႇႁိုဝ်ၵေႃႈ ယႃႇပေဢဝ်တၢင်းၽိတ်းၼႃႈၼႆ ၶႅမ်ႉဢႃႈ။ လူဝ်ႇလႆႈသင်ႇဢၼ်ၼၼ်ႉၼႃႇ။ ၸဝ်ႈယႃႇသေႇၼႆႉ မၼ်းသင်ႇ လုၵ်ႈယိင်းႁဝ်းမီးတၢင်းၽိတ်းၵႃႈႁိုဝ်ၵေႃႈ ယႃႇပေဢဝ်တၢင်းၽိတ်းၼႃႈၼႆ။ ဢေႃႈၶႃႈ ဢေႃႈၶႃႈ တမ်းၸႂ်ၶႃႈၼႆ ပၼ်ၵတိ မၼ်းၵူမ်ႈလႆႈၼႆၼေႃႈ ပၼ်ၵတိဝႆႉသေလႃႈ။ ၵမ်းၼႆႉ တီႈၼၢင်းမႃႇၼႆႉၵေႃႈ မၼ်းသင်ႇဢႃႈ လုၵ်ႈယိင်းဢိူၺ်း ပေႃႈယႃႇသေႇတေသင်ႇမိူဝ်းၵႂၢမ်းၼိုင်ႈၶေႃႈ ယႃႇပေလိုမ်းလႃးလႃး။ ဢေႃႈၶႃႈ သင်ႇၶႃႈ ပေႃႈယႃႇသေႇၶႃႈ။ ပေႃးထိုင်တီႈမျၢတ်ႈယဝ်ႉ ႁႂ်ႈဝႆႉၸႂ်မျၢတ်ႈ၊ ပေႃးထိုင်တီႈသုင်ယဝ်ႉ ႁႂ်ႈဝႆႉၸႂ်သုင်၊ ပေႃးထိုင်တီႈလီယဝ်ႉ ႁႂ်ႈဝႆႉၸႂ်လီၼႆ သင်ႇမိူဝ်းၵႂၢမ်းၶေႃႈၼႆႉဝႃႈ။ ဢေႃႈၶႃႈ ဢေႃႈၶႃႈ။ ႁဵတ်းၼႆၶႃႈၵေႃႈ ၸူဝ်းၵၼ်မိူဝ်း မိူဝ်းၽႅဝ်တီႈႁေႃၵမ်းၼႆႉ ၶုၼ်ႁေႃၶမ်းၵေႃႈ ႁဵတ်းပွႆးယႂ်ႇပွႆးလူင် ႁပ်ႉတွၼ်ႈမၼ်းၼၢင်းႁေ ဢဝ်ႁဵတ်းၼၢင်းမီးၽႅဝ် မၼ်းပဵၼ်ၼၢင်းမီးၽႅဝ်ၵမ်းၼႆႉ ၵၢင်ၶမ်ႈၼွၼ်းၸွမ်းၵၼ်ၼႆႉ ပေႃးၶုၼ်ႁေႃၶမ်းလပ်းၵႂႃႇယဝ်ႉၼႆၵမ်းၼႆႉ မၼ်းၼၢင်းၼႆႉ မၼ်းလုၵ်ႉတီႈၽွၵ်ႈမႃမႃး ဢမ်ႇၸႂ်ႈဢႃႈ။ လုၵ်ႉတီႈဢၵျၢင်ႉ လုၵ်ႉတီႈၽွၵ်ႈမႃမႃးၼႆႉ ဢၵျၢင်ႉမႃၼႆႉ မၼ်းႁၢႆ ၵမ်းၼႆႉ သူပ်းမၼ်းၼၢင်းၼႆႉၼႃႇ ၶႂ်ႈၵၢပ်ႈၶႅပ်းတိၼ်ဢဵၼ်ဝႃႈ၊ ၶႂ်ႈၵၢပ်ႈၶႅပ်းတိၼ်ဢဵၼ် ဢမ်ႇၵၢပ်ႈၼႆႉ မၼ်းယူႇလႆႈဝႃႈၼႃႇ။ သူပ်းၼႆႉ ပေႃးၶူမ်းလိပ်းလိပ်းဢႃႈ ယဵၼ်ၼႆၵေႃႈ ဢမ်ႇယဵၼ်လႆႈ၊ မၼ်းၼႆႉ မိူၼ်ၸိူင်ႉမီးယိၼ်းယၢင်ႇၼေႃႈ။ ၵူၼ်းမီးယိၼ်းယၢင်ႇ ၸွင်ႇယဵၼ်လႆႈ ၸွင်ႇလဵင်ႉလႆႈ ၸွင်ႇယဵၼ်လႆႈ၊ မၼ်းယဵၼ်လႆႈၼေႃႈ။ ႁဝ်းယၢမ်ႈယၢမ်ႈၵိၼ်တူၺ်းဝႃႈ ၸမ်ယၢမ်ႈၵိၼ်လႄႈ ဢမ်ႇယဵၼ်လႆႈ ဢမ်ႇႁူႉၼေႃႈ။ ၼႆႉ ဢမ်ႇယဵၼ်လႆႈဢႃႈ မၼ်းၵေႃႈတူၺ်းၶုၼ်ႁေႃၶမ်း ၶိင်းၼႆႉ လပ်းလီၼႃႇယဝ်ႉၼႆႉ ၵေႃႈလႄႈၵႂႃႇၶူပ်းဢဵၼ်ၶႅပ်းတိၼ် ၵူၼ်းၼႂ်းႁေႃဢွၼ်ၵႂႃႇၼႆႉ ႁဵတ်းၼႆၵႂႃႇၶူပ်းၶႅပ်းတိၼ် ၵႂႃႇၵၢပ်ႈတိုတ်ႉ ၵၢပ်ႈတိုတ်ႉၼႆႉ ၶႅပ်းတိၼ်ပေႃးၶၢတ်ႇမူတ်းဢႃႈ။ ပေႃးမၼ်းၶူပ်း ပေႃးၸႂ်တေၶူပ်း မၼ်းၶိုၼ်ႈမႃးၼွၼ်းႁေၵမ်းၼႆႉ ၽိူဝ်ႇထိုင်မိူင်းလႅင်းမႃး ၵူၼ်းၼႂ်းႁေႃ ႁူဝ်း ၶႅပ်းတိၼ်ၼွၼ်းပေႃးၶၢတ်ႇမူတ်းယဝ်ႉလႃႈ မႃးတူၺ်းလႄႈ မႃးၶူပ်းၼႆ ဢွၼ်ၵၼ်တူၵ်းၸႂ်ဝႃႈ ဢွၼ်ၵၼ်တူၵ်းၸႂ် ဢၢႆႈပဵၼ်မႃၼႂ်းႁေႃၸိူဝ်းၼႆႉလူး ဢွၼ်ၵၼ်လိုပ်ႈပႅတ်ႈမူတ်းၼေႃႈ။ ဢၼ်လိုပ်ႈ မၢင်ၸိူဝ်းၵေႃႈပေႃးတၢႆ မၢင်ၸိူဝ်းၵေႃႈလိုပ်ႈပႅတ်ႈ။ မႃၼႂ်းႁေႃမီးသေတူဝ်ၵမ်းၼႆႉ ထႅင်ႈဝၼ်းၵေႃႈ ၼၢင်းၼႆႉထိုင် ပေႃးဝႃႈမၼ်းပႂ်ႉၶုၼ်ႁေႃၶမ်းလပ်းဝႆႉဢႃႈ ပေႃးၶုၼ်ႁေႃၶမ်းၼွၼ်းလပ်း ၽိုဝ်ႉ ၽိုဝ်ႉၼႆၵေႃႈ မၼ်းၵေႃႈလူင်းမႃးလွႆးလွႆး ၵႂႃႇၵၢပ်ႈၶႅပ်းတိၼ် ၵၢပ်ႈပီႈၸႂ်ပီႈၶေႃး ပေႃးၵၢပ်ႈႁၼ်ၸႂ်ႁၼ်ၵေႃႈ ၸင်ႇၶိုၼ်ႈမႃးၼွၼ်းၸွမ်းၶုၼ်ႁေႃၶမ်းၼႆႉ ႁဵတ်းၼႆ။ ၽိူဝ်ႇမိူင်းလႅင်းမႃးၵေႃႈ ၶႅပ်းတိၼ်ၼႆႉၶၢတ်ႇမူတ်းယဝ်ႉၼႃႇ။ ႁူဝ်း မႃတမ်းမီးသေတူဝ် ၸၢင်ႈပဵၼ်မႃၵႃႈလႂ် မႃးၶူပ်းလႃႇၼႆၼႆႉ ၶဝ်ၵေႃႈဢမ်ႇပွင်ႇၸႂ်။ ပေႃးၼႆ တေမၼ်းၸႂ်ႈဢဝ်ၼႃႇ ၽႂ်တေၶႅပ်းတိၼ်ၵႃႈၼႆႉၼေႃႈ၊ ၶႅပ်းတိၼ်ၼႆႉၵႃႈၼေႃႈ ယဝ်ႉၵေႃႈၼေႃႈ။ ပေႃးၶႅပ်းတိၼ်ၸႃႉလီၼႆႉၼႃႇ မၼ်းတေမီးယူႇ 4-5 သႅၼ် တေသုတ်း 3 သႅၼ် ယဝ်ႉၵေႃႈ ၶႅပ်းတိၼ်မၢင်မဵဝ်းၼႆႉ ၵႃႈၼႃႇၼေႃႈ သွင်ၵႃႈ ၶႅပ်းတိၼ်ၵႃႈၼႃႇ။ ႁႂ်ႈမၼ်းႁၢင်ႈၵေႃႈႁၢင်ႈလီ ၶၢမ်ႇၵေႃႈၶၢမ်ႇ ႁႂ်ႈၸိုဝ်ႈသဵင်တသဵင်ၵေႃႈ ၶႅမ်ႉၼႆႉ မၼ်းတိုၼ်းၵႃႈၼႃႇ။ ဢူဝ်း ၶႅပ်းတိၼ်ၵႃႈပိူၼ်ႈၼႆႉ ႁဝ်းသိုဝ်ႉတိုဝ်းလႆႈတီႈလႂ် ပဵၼ်ၽႂ်မႃးၶူပ်းလႃႇၼႃႇ မႃၵေႃႈမီးသေတူဝ်ၼႃႇ။ ၶမ်ႈၼႆႉတႄႉ ႁဝ်းလူဝ်ႇပႂ်ႉတူၺ်းၼႆဝႃႇ၊ ႁဝ်းလူဝ်ႇမႅင်ႇၵၼ်ပႂ်ႉတူၺ်း ၽႂ်ယႃႇပေၼွၼ်းၼႆဝႃႇ။ ႁဵတ်းၼႆ ၶဝ်ပႂ်ႉတူၺ်းဝႃႈ ယဝ်ႉၵေႃႈ ဢဝ်ၶဝ် ၵမ်းၼႆႉ ၼၢင်းမႃၼႆႉၵေႃႈ မၼ်းပႂ်ႉၶုၼ်ႁေႃၶမ်းလပ်းဢႃႈ။ ပေႃးၶုၼ်ႁေႃၶမ်းလပ်းဢဝ်ၼႆ ၵမ်းၼႆႉ မၼ်းၼၢင်းၵေႃႈ လူင်းမႃးတီႈႁေႃ လူင်းမႃးတီႈဢၼ်ပိူၼ်ႈဝႆႉၶႅပ်းတိၼ် မႃးၵၢပ်ႈတိုတ်ႉ ၵၢပ်ႈတိုတ်ႉယဝ်ႉ ၼမ်ႉၵၢပ်ႈပေႃးယႂ်ႇယိုတ်ႈယိုတ်ႈဢႃႈၼေႃႈ ဢယႃႇသၢင်ႇၵဵဝ်ႇၼၼ်ႉၼႃႇ။ ၵမ်းၼႆႉ ၵူၼ်းဢၼ်ပႂ်ႉၶွင်တူၺ်းၼႆႉ ႁၼ်မူတ်းယဝ်ႉၼႃႇ။ ဢေႃႈ ဢၢႆႈၵျွင်းဝႃႈ ၵၢပ်ႈႁဵတ်းဢၼ်ၸႂ်ႈၽႂ်လူင်ၼႃႇ ပဵၼ်ၸဝ်ႈၼၢင်းမႄႈသီႇႁဝ်းလူင်ၼႃႇ ၼႆ။ ႁဝ်းတေႁိုဝ်လႃႇၼႃႇ ပေႃးလၢတ်ႈၶုၼ်ႁေႃၶမ်းၼႆ ၶုၼ်ႁေႃၶမ်းယုမ်ႇႁဝ်းလေႃႇ ၵမ်းၼႆႉ ဢဝ်ႁဝ်းတၢႆၵႂႃႇၼေႃႈ။ ၵမ်းၼႆႉ ထိုင်မိူင်းလႅင်းမႃး ၶဝ်ႁဵတ်းပၢင်ၵုမ်ဢႃႈ ယဝ်ႉလဵဝ်ၶဝ် ၶဝ်ႁဵတ်းပၢင်ၵုမ်ဢေႃႈ ၵမ်းၼႆႉ ပဵၼ်ၽႂ်ၶူပ်းၶႅပ်းတိၼ်ၼႆၼႆႉ ႁူႉတႄႉ ႁဝ်းႁူႉၶႃႈဢေႃႈ ႁဝ်းဢမ်ႇႁတ်းလၢတ်ႈၼႆဝႃႇ။ လၢတ်ႈလႄႈ ဢမ်ႇပဵၼ်သင်ၼႆဝႃႇ ပေႃးဢမ်ႇလၢတ်ႈ လၢပ်ႈယူႇၼိူဝ်ၶေႃးယူႇတႂ်ႈ။ ဢေႃႈ ၸဝ်ႈလီၶႃႈ ဢၼ်ၵၢပ်ႈၶႅပ်းတိၼ်ၼႆႉ မၼ်းၸႂ်ႈမႃၶႃႈ ပဵၼ်ၵူၼ်းဝႆႉၶႃႈ။ ယဝ်ႉၵေႃႈ ပဵၼ်ၵေႃႉဢၼ်ယူႇၸမ်ၸႂ်ႁဝ်းသေပိူၼ်ႈၶႃႈၼႆ။ ဢၼ်ၼႆႉ တေၸႂ်လမ်ၼႃႇၼႆႉ ၶဝ်ၸႂ်ၼႆႉ ၶဝ်ႁူႉၵႂႃႇၼႆႉ ၵေႃႈ ၶဝ်ၶႅပ်းတိၼ် ၶဝ်ႁူႉၼႆ။ ၵူၼ်းၼၼ်ႉၶဝ် ပဵၼ်ၵေႃႉလႂ်လႃႇ။ ႁဝ်းဢမ်ႇႁတ်းလၢတ်ႈၶႃႈ ၸဝ်ႈႁူႉဢဝ်ႁင်းၵူၺ်းၶႃႈလႃႈ။ ဢၼ်ယူႇၸမ်ၸဝ်ႈသေပိူၼ်ႈၼၼ်ႉ ၶႂ်ႈဢဝ်ပဵၼ်ၽႂ်ၶႃႈလႃႇ။ ဢၼ်ယူႇၸမ်ၸဝ်ႈႁဝ်းသေပိူၼ်ႈၼႆႉ သူၶႂ်ႈၼႄဝႃႈ ပဵၼ်မီးၽြႃးၵေႃႈဢႃႈ ၼေႃႈ လီၶႃႈၼေႃႈ ဢမ်ႇႁတ်းလၢတ်ႈၶႃႈၼေႃႈ ၼႆဝႃႈ။ ႁဵတ်းၼႆၵမ်းၼႆႉ ဝၢႆးမႃးပၢင်ၵုမ်ၵေႃႈ ယဝ်ႉၵွႆ ဢမၢတ်ႈလူင်ၶဝ်မႃးပဝ်ႇ ၶုၼ်ႁေႃၶမ်း ၶုၼ်ႁေႃၶမ်းၶႃႈၼႆ။ ပေႃးဝႃႈဢမ်ႇလၢတ်ႈၵေႃႈ မၼ်းဢမ်ႇယဝ်ႉၼႆ။ ပေႃးဝႃႈလၢတ်ႈၵေႃႈ ၸဝ်ႈယႃႇပေသလမ် ယႃႇပေပၼ်တၢမ်ႇပၼ်ၽေးၶႃႈၶဝ်။ ဢၼ်ၵၢပ်ႈၶႅပ်းတိၼ်ၼႆႉ မၼ်းၸႂ်ႈၽႂ် ပဵၼ်မီးၽႄႉဢွၼ်ႇၸဝ်ႈၼႆၶႃႈဢေႃႈၼႆ။ ဢူဝ်ႈ ၸႂ်ႈယူႇသူလႃႇလီဝႃႈ ၵူၼ်းဝႃႈတေၵၢပ်ႈၶႅပ်းတိၼ် ႁဝ်းပႂ်ႉတူၺ်းဢဝ်ၶႃႈ ၸဝ်ႈႁဝ်း ပေႃးၸဝ်ႈႁဝ်းဢမ်ႇယုမ်ႇၼႆ ၶမ်ႈၼႆႉ ၸဝ်ႈႁဝ်းယႃႇပေၼွၼ်းလပ်း ၸဝ်ႈယဵၼ်ဢဝ် ႁဵတ်းၵႅင်ၼွၼ်း လႄႈႁဵတ်းၵႅင်ၼွၼ်းၶူၼ်ပလိုဝ်ႈပလိုဝ်ႈ။ ပေႃးဝႃႈမၼ်းၼၢင်းႁဵတ်းႁႅင်း ၸဝ်ႈပႂ်ႉၶျွင်းတူၺ်းၶႃႈလႄႈၼႆ။ လီဢႃႈ ပေႃးၼႆဝႃႈ ၶမ်ႈၼႆႉတႄႉၵေႃႈလီ ႁဵတ်းၵႅင်ၼွၼ်းလပ်း ႁႂ်ႈပႂ်ႉတူၺ်းမၼ်းၼၢင်းၵႂႃႇၼႆ။ ႁဵတ်းၼႆၵေႃႈ ၼၼ်ႉၵေႃႈ မႃးႁဵတ်းၵႅင်ၼွၼ်းလပ်း ႁႂ်ႈၵႅင်မႃးၼွၼ်းၶူၼ် ၶရု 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 ႁႂ်ႈၵႅင်ၼွၼ်းၶူၼ်တူႉၵေႃႈၼႆ။ မၼ်းၼၢင်းၵေႃႈ ၶိင်းၼႆႉတေလပ်းဢဝ်ႁဵတ်း ၵေႃႈလႄႈ ၵႂႃႇၵၢပ်ႈၶႅပ်းတိၼ်ထႅင်ႈ မၼ်းၼၢင်းလူမ်းၵႂႃႇ ၵေႃႈၼွၼ်းၵေႃႈ သွမ်းၵႂႃႇတၢင်းလင် မၼ်းၼၢင်းဢမ်ႇႁၼ်။ ႁဵတ်းၼႆၵေႃႈ ၽႅဝ်ၼႆႉ ၵၢပ်ႈတိုၵ်း ၵၢပ်ႈတိုၵ်း ၶုၼ်ႁေႃၶမ်းႁၼ်ဢဝ်ၼႃႇ ၵမ်းၼႆႉ ဢဝ်လူၵ်ႈၶုၼ်ႁေႃၶမ်းၼႆႉ လီဢၢႆပိူၼ်ႈ ယဝ်ႉၵေႃႈ ၸႂ်လမ် လူဢဝ်တၢႆၼႆႉ သမ်ႉၶိုၼ်းၶုၵ်းၸႂ်လႆႈၵမ်းၸဝ်ႈယႃႇသေႇဝႃႈၼေႃႈ။ ဢေႃႈ ၸဝ်ႈယႃႇသေႇသင်ႇမႃးဝႃႈ ႁၼ်တၢင်းၽိတ်းမၼ်းၸိူင်ႉႁိုဝ်ၵေႃႈ ယႃႇပေဢဝ်တၢင်းၽိတ်း ၼႆၸႃႉ။ ၵဝ်သမ်ႉလႆႈပၼ်ၵတိဝႆႉၼႆ။ တေႁိုဝ်လႃႇၼႆၼႆ ၵူၼ်းၼၼ်ႉၵေႃႈ ဝူၼ်ႉၵၢင်ဝႆႉ ၵူၼ်းၼၼ်ႉၵေႃႈ ဝူၼ်ႉၵၢင်ဝႆႉ။ ၵမ်းၼႆႉ ၶဝ်ၵေႃႈႁဵတ်းပၢင်ၵုမ်ထႅင်ႈ။ ၵမ်းၼႆႉ ၵူၼ်းဢၼ်ပဵၼ်ဢမၢတ်ႈၼႂ်းႁေႃၶဝ် ဢွၼ်ၵၼ်ဝႃႈၼႆ ၶုၼ်ႁေႃၶမ်းဢႃႈ ၸဝ်ႈၶႃႈ ပဵၼ်ၵေႃႉလႂ်ၽႂ်မႃးၵၢပ်ႈၶႅပ်းတိၼ်ၼႆ ႁဝ်းတႄႉႁဝ်းဢမ်ႇႁူႉ ၵူၺ်းၵႃႈႁဝ်းတေၵႂႃႇထၢမ်ၸဝ်ႈယႃႇသေႇ။ ၸဝ်ႈယႃႇသေႇၼႆႉ မၼ်းမီးၽုင်းတၼ်းၶူဝ်း ၸဝ်ႈယႃႇသေႇတေႁူႉ ၼႆၶဝ်ဝႃႈၸိူင်ႉၼႆ။ ပိူၼ်ႈၼႆႉၵေႃႈ ဢွၼ်ၵၼ်ၵႂႃႇလႄႈ ၼႆႉ လိူၵ်ႈၵူၼ်းမွၵ်ႈ 10 ၵေႃႉ တေၵႂႃႇၸူးၸဝ်ႈယႃႇသေႇဝႃႈ။ ၵမ်းၼႆႉ မၼ်းၼၢင်းၼႆႉ ပေႃးၶဝ်ၵႂႃႇၸူးၸဝ်ႈယႃႇသေႇတႄႉ ၸဝ်ႈယႃႇသေႇတေလၢတ်ႈၼႄၶဝ်ၼႆႉ ၵဝ်ၼႆႉ မၼ်းဢမ်ႇၸႂ်ႈၼၢင်းၵူၼ်း တီႈၼႆႈၵေႃႈ လုၵ်ႉတီႈမၢႆမႃးပဵၼ်ၵူၼ်းၼႆႉ ပေႃးၼႆတႄႉ မၼ်းဢမ်ႇၸႂ်ႈၼႆႉ ၵဝ်တေၵႂႃႇဢဝ်ၸဝ်ႈယႃႇသေႇတၢႆပႅတ်ႈဢႃႈ။ ပေႃးၵဝ်ၵႂႃႇဢဝ်ၸဝ်ႈယႃႇသေႇတၢႆ ၶဝ်ၸင်ႇတေဢမ်ႇႁူႉလႆႈ မၼ်းၼၢင်းဝူၼ်ႉၸိူင်ႉၼႆဝႃႈၼေႃႈ။ ၵမ်းၼႆႉ ပေႃႈယႃႇသေႇသမ်ႉသင်ႇမႃးဢိူဝ်ႈ ပေႃးၽႅဝ်တီႈမျၢတ်ႈ ႁႂ်ႈဝႆႉၸႂ်မျၢတ်ႈ၊ ပေႃးၽႅဝ်တီႈသုင် ႁႂ်ႈဝႆႉၸႂ်သုင်၊ ပေႃးၽႅဝ်တီႈလီ ႁႂ်ႈဝႆႉၸႂ်လီ ၼႆ ၸဝ်ႈယႃႇသေႇၸင်ႇသင်ႇသင်ႇ။ မၼ်းၼၢင်းၵူဝ်ပိူၼ်ႈႁူႉတၢင်းၽိတ်းမၼ်းၵေႃႈ ပိူင်ၼိုင်ႈႁေ ယဝ်ႉၵေႃႈ ၵူဝ်ၵူၼ်းၸိူဝ်းၼႆႉ ၵႂႃႇၽႅဝ်တီႈၸဝ်ႈယႃႇသေႇဢွၼ်တၢင်းႁေၼႆၵေႃႈ မၼ်းၼၢင်းၸႂ်လမ်ၼႃႇ။ မၼ်းၼၢင်းဝႃႈ ၵဝ်တေၵႂႃႇဢဝ်ၸဝ်ႈယႃႇသေႇတၢႆၼႆ ၸွင်ႇဝႆႉၸႂ်မျၢတ်ႈလႆႈဢႃႈ၊ ၸွင်ႇဝႆႉၸႂ်သုင်လႆႈဢႃႈ၊ ၸွင်ႇဝႆႉၸႂ်လီလႆႈဢႃႈ၊ ၸွင်ႇမေႃဝႆႉဝၢင်းၸႂ်ဢႃႈ။ ပဵၼ်မႃးၶိုၼ်းၵမ်းလဵဝ်ယဝ်ႉ၊ ၶိုၼ်းပဵၼ်မႃးၶိုၼ်းယဝ်ႉ ယဝ်ႉၵေႃႈၶဝ် ပေႃးမေႃဝႆႉၸႂ်ၼႆ မေႃပဵၼ်မႃးဝႃႈၼႃႇ။ ပေႃးႁဝ်းမႃးတူၺ်းဢပုမ်ႇမၼ်းၼႆႉ တွင်းၸႂ်ႈ။ ပေႃးမေႃဝႆႉၸႂ်ပဵၼ်ၵူၼ်း၊ ပေႃးမေႃဝႆႉၸႂ်ပဵၼ်မႃး။ ပေႃးႁဝ်းမႃးတူၺ်းဢပုမ်ႇမၼ်းၼႆႉ ႁဝ်းတေလႆႈႁၼ်ၸိူင်ႉၼႆ တွင်းၸႂ်ႈ။ တေၶႆႈၼႄယေႃးၵီႇၵေႃႈ ထႅင်ႈဢၼ်ၼိုင်ႈ ၸဝ်ႈယႃႇသေႇလႄႈ မႄႈမွၵ်ႇယႃႈၼႆဝႃႈ။ ဝႃႈႁိုဝ်။ မိူဝ်ႈဝၼ်းၼၼ်ႉ မီးၸဝ်ႈယႃႇသေႇပၢင်ႇဝႃႈ မၼ်းၸဝ်ႈဝူၼ်ႉဝႃႈ တေၵႂႃႇႁဵတ်းၵျွင်းတိင်းၶမ်းဢွၼ်ႇၼႆလႄႈ တေၵျၢင်ႉၵမ်တြႃး ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရႃႇတုၵ်ႉၶလူင်ၼႆ။ ႁဵတ်းၼႆၵႂႃႇႁဵတ်းၵျွင်း ဢမ်ႇပေႃးၵႆ ဢမ်ႇပေႃးၸမ်ဝဵင်း၊ ပေႃးၵႆၼႃႇၵေႃႈ သမ်ႉလူဝ်ႇမႃးတုင်းသွမ်း၊ ပေႃးၸမ်ၼႃႇၵေႃႈ သမ်ႉၵူဝ်သဵင်ၵူၼ်းမေႃးၼႆ။ ၵႂႃႇႁဵတ်းၵျွင်းဢွၼ်ႇ တီႈဢၼ်ပေႃးၸမ် တီႈဢၼ်ပေႃးၵႆဝဵင်း၊ ၵႂႃႇႁဵတ်းၵျွင်းဢွၼ်ႇၼႆ မၼ်းၵေႃႈၼင်ႈတြႃး ဝႆႈၽြႃး သူင်ႇမဵတ်ႉတႃႇ ၼင်ႈတြႃးၵူႈၸဝ်ႉ ၼႂ်းဝၼ်းၶမ်ႈဢႃႈ။ ၵမ်းၼႆႉ ပေႃးႁိုင်ပေႃးၼၢၼ်း ဝၢႆးမၼ်းၸဝ်ႈယူႇယဝ်ႉ မွၵ်ႈ 1 လိူၼ်ၼႆၵမ်းၼႆႉ သမ်ႉမီးၼၢင်းယိင်းဢွၼ်ႇထႅင်ႈၵေႃႉဝႃႈ ႁႂ်ႈမႃးႁဵတ်းႁိူၼ်းဢွၼ်ႇႁၢင်ႈလီလီ ဢမ်ႇပေႃးၸမ် ဢမ်ႇပေႃးၵႆၸဝ်ႈႁဝ်းၵေႃႈ ၼၼ်ႉၵေႃႈ မုင်ႈႁၼ်ၵၼ်ၼၼ်ႉၼႃႇ မုင်ႈႁၼ်ၵၼ်ဝႃႈ ႁဵတ်းႁိူၼ်းဢွၼ်ႇႁၢင်ႈလီလီသေ မၼ်းတေမီးၶွင်ႉၼင်ႈ တေမီးၶွင်ႉလိုဝ်ႈ တေမီးၶွင်ႉၼွၼ်း တေမီးၶွင်ႉႁဵတ်းလွင်ႈမူတ်းသႂ်ၼႆ မၼ်းၼၢင်းမႃးႁဵတ်းၶႅမ်ႉၶႅမ်ႉလႅပ်ႈလႅပ်ႈယူႇဝႃႈ။ ၵမ်းၼႆႉ မၼ်းတူၺ်း ပဵၼ်ဢီႈသင်ၵေႃႈ ၶိုၼ်းမႃးယူႇၵႃႈၼႆႉၼႆႉ ထၢင်ႇတေၶႂ်ႈလႆႈပဵၼ်မႄႈမွၵ်ႇယႃႈၵေႃႈ ဢမ်ႇႁူႉႁႃႉ ဝႃႈၼႆ မၼ်းဝႃႈၼႂ်းၸႂ်မၼ်းၼႃႇ မႃးယူႇတီႈၸိူင်ႉၼင်ႇၼႆၼႆႉ ၼႆဝႃႈ။ ၵမ်းၼႆႉ မိူၼ်ၼင်ႇၸဝ်ႈယႃႇသေႇဝူၼ်ႉဝႆႉၼၼ်ႉတႄႉတႄႉ ယေႃးၵီႇႁဝ်းၶဝ် ဢၼ်မႃးႁဵတ်းယူႇၼႆႉၵေႃႈ သမ်ႉပဵၼ်ၼၢင်းမႄႈမွၵ်ႇယႃႈဝႃႈ ၼၢင်းဢီႈသင် ၼၢင်းမႄႈမွၵ်ႇယႃႈဝႃႈ။ ၵမ်းၼႆႉ ၸဝ်ႈယႃႇသေႇၼႆႉ ၸဵမ်မိူဝ်ႈမၼ်းၼၢင်းတေၸႃႉမႃးယူႇၼႆႉ ၸဝ်ႈယႃႇသေႇၼႆႉ ပဵၼ်ၸႂ်ဢၵုသူဝ်ႇၵူႈဝၼ်းဝႃႈ ပဵၼ်ၸႂ်ႁႃႉ ၼေႃႈ ပဵၼ်ၸႂ်ဢၵုသူဝ်ႇၵူႈဝၼ်းဝႃႈ။ မၼ်းမႃးယူႇၵႃႈၼႆႉႁႅင်းၼႆႉ ပေႃးၸႂ်မႃးယူႇၼႆႉ မၼ်းမႃးယူႇၵႃႈၼႆႉ ၵဝ်တေယူႇလႃႇၼႆႉ ပဵၼ်ၸႂ်ဢၵုသူဝ်ႇၵူႈဝၼ်းဝႃႈ။ ၵမ်းၼႆႉ ပေႃးဝႃႈမၼ်းၼၢင်းႁဵတ်းႁိူၼ်းယဝ်ႉ ယူႇသဝ်းယဝ်ႉၼႆၵေႃႈ သမ်ႉမီးၶႅၵ်ႇမႃးလႄႇဝႃႈၼႃႇ။ မီးၶႅၵ်ႇမႃးလႄႇ ၶႅၵ်ႇၼၼ်ႉပဵၼ်ၶႅၵ်ႇၵူၼ်းၸၢႆးလၢႆလၢႆဝႃႈ ၶႅၵ်ႇၼၢင်းယိင်းၼႆႉသမ်ႉမႃး ၶႅၵ်ႇၵူၼ်းၸၢႆးလၢႆလၢႆဝႃႈ ၶႅၵ်ႇၵူၼ်းၸၢႆးလၢႆလၢႆ။ ၵမ်းၼႆႉ ပေႃးဝႃႈၶႅၵ်ႇမႃးၼႆ ၸဝ်ႈယႃႈၸေးၼႆႉ မၼ်းယူႇလႄႈ ပႂ်ႉတူၺ်းဝႃႈ ၶႅၵ်ႇမႃးလၢႆၵေႃႉ ပေႃးမႃးသမ်ႉႁိုင်ၵႃႈႁိုဝ် ယႃႇၶဝ်သမ်ႉၶိုၼ်းမိူဝ်းၶၢဝ်းလႂ် ပေႃးၶဝ်မႃးယူႇ ၶဝ်သမ်ႉၵူဝ်မႆႈသင်ယူႇၼႆ ၼႆသမ်ႉဝူၼ်ႉၸွမ်းဢႃႈ ၼႃႇ ၸဝ်ႈၼႆႉသမ်ႉဝူၼ်ႉၸွမ်းဢႃႈ။ ၵမ်းမၼ်းမီးဢၵျၢင်ႉဢၼ်ဝႃႈ ယေႃးၵီႇယေႃးၶဝ် ပေႃးၶႅၵ်ႇမႃးၼိုင်ႈၵေႃႉ ဢဝ်မၢၵ်ႇႁိၼ်ၸူးဝႆႉၼိုင်ႈႁူၺ်ႇဝႃႈ ပေႃးၶႅၵ်ႇမႃးသွင်ၵေႃႉ ဢဝ်မၢၵ်ႇႁိၼ်ၸူးဝႆႉသွင်ႁူၺ်ႇဝႃႈ ပေႃးၶႅၵ်ႇမႃးသၢမ်ၵေႃႉ ဢဝ်မၢၵ်ႇႁိၼ်ဝႆႉသၢမ်ႁူၺ်ႇၼႆ ၶႅၵ်ႇမႃးလၢႆၵေႃႉ မၼ်းၵေႃႈဢဝ်ၸူးဝႆႉၼႆ ၵူႈဝၼ်း ၵူႈဝၼ်း ၵူႈဝၼ်းဝႃႈ ယေႃးၵီႇယေႃးၶဝ်။ ၵမ်းၼႆႉ ၶိုင်မႃးၵႃႈႁိုဝ် ပေႃးၼႆၸိုင် တင်းၸဝ်ႈယႃႈၸေး တင်းၼၢင်းမႄႈမေႃယႃ ယူႇၸွမ်းၵၼ်ၼႆႉ မီးမွၵ်ႈ 10 ပီၶႃႈၼႆဝႃႈ ယေႃးၵီႇယေႃးၶဝ် မွၵ်ႈၵႃႈႁိုဝ် ယူႇၸွမ်းၵၼ်မႃး မီးမွၵ်ႈ 10 ပီ မုင်ႈႁၼ်ၵၼ်ႁဵတ်းၼႆ။ ၵမ်းၼႆႉ မၢၵ်ႇႁိၼ်မၼ်းၸဝ်ႈၸူးၼႆႉၼႃႇ မၼ်းၼမ်တၢၼ်ႇႁိုဝ်ၼႆ ပူၼ်ႉၵျွင်းၵႂႃႇဝႃႈ ပူၼ်ႉၵျွင်းၵႂႃႇဝႃႈ။ ၸဝ်ႈယႃႈၸေးၼႆႉတႄႉ မၼ်းပဵၼ်ဢၵုသူဝ်ႇၵူႈဝၼ်းၼေႃႈ ပဵၼ်ၼႆ။ မၼ်းၸင်ႇမေႃဝႆႉဝၢင်းၸႂ် မေႃဝႆႉဝၢင်းၸႂ်။ ၵမ်းၼႆႉ ၼၢင်းမႄႈမွၵ်ႇယႃႈၼႆႉသမ်ႉ ဢေႃႈ ၵဝ်လႆႈမႃးယူႇၼႂ်းထိူၼ်ႇၼႆႉ ဢေႃႈ ဢမ်ႇပေႃးၸၼ်ဢမ်ႇပေႃးၵႆ မီးၸဝ်ႈယႃႈၸေး မီးၸဝ်ႈမျၢတ်ႈယႃႈၸေးႁေ မႃးၵျၢင်ႉတြႃး သႃႇထုၶႃႈ ဢၼ်ၼႆႉ သမ်ႉၶူပ်းဝႆႈၵူႈၶမ်ႈမႃး ယေႃးၵီႇယေႃးၶဝ် ၶူပ်းဝႆႈၸဝ်ႈယႃႈၸေးၵူႈၶမ်ႈသေၼွၼ်း ၶူပ်းဝႆႈၸဝ်ႈယႃႈၸေးၵူႈၶမ်ႈသေၼွၼ်း။ မၼ်းၼၼ်ႉပဵၼ်ၵုသူဝ်ႇၵူႈၶမ်ႈဢႃႈ ပဵၼ်ၼႆ ပဵၼ်ၸႂ်ၵုသူဝ်ႇၵူႈၶမ်ႈဢႃႈ။ ၸဝ်ႈယႃႈၸေးသမ်ႉပဵၼ်ၸႂ်ဢၵုသူဝ်ႇၵူႈၶမ်ႈဢႃႈ ယေႃးၵီႇယေႃးၶဝ်။ ၵမ်းၼႆႉ ပိူဝ်ႈထိုင်မႃးမွၵ်ႈ 10 ပီၼႆႉ ၸဝ်ႈယႃႈၸေးၵေႃႈ ယေႃးၵႃႇၸပ်းတူဝ်ႁေ လွၼ်ႇၵႂႃႇ မၼ်းၼၢင်းၵေႃႈ မႅင်းယေႃးၵႃႇၸပ်းတူဝ်ႁေ သမ်ႉတၢႆၵႂႃႇဝႃႈ ယေႃးၵီႇယေႃးၶဝ်။ ပိူဝ်ႈတၢႆႁင်းၽႂ်မၼ်းၼေႃႈ ၼႆၵေႃႈမႄႈ ၸဝ်ႈယႃႈၸေးသမ်ႉၵႂႃႇတူၵ်းငရၢႆးဝႃႈ ၼၢင်းမႄႈမေႃယႃႈသမ်ႉၵႂႃႇပဵၼ်ၼၢင်းၽီဝႃႈ။ ၵမ်းၼႆႉ ၸဝ်ႈယႃႈၸေးၼႆႉ မၼ်းၵိၼ်ၼႃႇ မၼ်းထၢမ်ၽီငရၢႆးဝႃႈ ႁဵတ်းသင်ၼႃႇၼႆႉ သူတႅပ်းတတ်းတြႃးၼႆႉ ဢမ်ႇမႅၼ်ႈၼေႃႈ၊ ၵဝ်ပဵၼ်ၸဝ်ႈယႃႈၸေး ႁဵတ်းၵၢၼ်တြႃး ယၢင်ႇလႆႈမႃးတူၵ်း ႁဵတ်းသင်လႆႈမႃးတူၵ်းငရၢႆးလႃႇ ၼႆဝႃႈ။ ပေႃးဝႃႈဢဝ်တႃတူၺ်းတီႈၵေႃႈ ဝႃႈႁဵတ်းတြႃး ဝႃႈ။ ၵူၺ်းၵႃႈ ၸဵမ်မိူဝ်ႈၼၢင်းမႄႈမွၵ်ႇယႃႈမႃး ယူႇၸွမ်းႁိမ်းၸဝ်ႈႁဝ်း 10 ပီလုမ်းလုမ်းၼႆႉ ၸဵၼ်းၸႃးတူၺ်းလႄႈ ၸဝ်ႈႁဝ်းဝူၼ်ႉၸိူင်ႉႁိုဝ် ၸဝ်ႈႁဝ်းၼႂ်းၸႂ်ၸဝ်ႈႁဝ်းမီးၸိူင်ႉႁိုဝ်ၼႆ ပဵၼ်ၸႂ်ဢမ်ႇၵိၼ်ၼပ်ႉလၢႆလၢႆ ပဵၼ်ၸႂ်ဢမ်ႇႁၢၼ်ႉၸႂ်လၢႆလၢႆ ပဵၼ်ၸႂ်လေႃးၽ တေႃးသ မေႃးႁ လၢႆလၢႆဢႃႈ တွင်းၸႂ်။ ဢၼ်ၸဝ်ႈႁဝ်းဢမ်ႇမေႃဝႆႉဝၢင်းၸႂ်ႁေ ၸဝ်ႈႁဝ်းၸႂ်လမ် တမ်ႇၶိုၼ်ႈတမ်ႇၶၼ်းၵေႃႈ မၼ်းၼၢင်းၼၼ်ႉ ၼၼ်ႉပဵၼ်ၸႂ်ဢၵုသူဝ်ႇ။ ၸႂ်ဢၵုသူဝ်ႇဢၼ်ၼႆႉ တွင်းၸၼ်ၸဝ်ႈႁဝ်းမႃးတူၵ်းငရၢႆးယူႇၼႆဝႃႈ တွင်းၸႂ်။ ပေႃးၼႆ မၼ်းၼၢင်းႁဵတ်းၵၢၼ် မႄႈမွၵ်ႇယႃႈၵၢၼ်လီ ႁွင်ႉၵူၼ်းၸၢႆးမႃးယူႇၸွမ်းၼွၼ်းၸွမ်း ဢဝ်ၵႃႈၶၼ်မႃးၼႆႉ ၼၼ်ႉၸင်ႇပဵၼ်ၵၢၼ်လီႁႃႉၼႆဝႃႈ။ ၼႆႉမၼ်းပဵၼ်ၵၢၼ်လဵင်ႉတွင်ႉၼိုင်ႈဢၼ် လီၵေႃႈဢမ်ႇဝႃႈ ဢမ်ႇလီၵေႃႈဢမ်ႇဝႃႈ။ ၵူၺ်းၵႃႈ မၼ်းၼၢင်းၼႆႉ မၼ်းမီးၸႂ်ၵုသူဝ်ႇၼိုင်ႈဢၼ် ၵူႈၶမ်ႈၵူႈၶမ်ႈၼႆဝႃႈ။ မၼ်းမီးၸႂ်ၵုသူဝ်ႇၸိူင်ႉႁိုဝ်ၼႆဝႃႈ။ မၼ်းၼၢင်းဝူၼ်ႉဝႃႈ ဢေႃႈ တီႈႁိမ်းၵွၼ်ႇၼႆႉ မီးၸဝ်ႈယႃႈသေ ၸဝ်ႈမျၢတ်ႈ ႁဵတ်းၵၢၼ်တြႃး သႃႇထုၼႆ မၼ်းၶုပ်းဝႆႈၵူႈၶမ်ႈၵူႈၶမ်ႈၼႆဝႃႈ။ ၸႂ်ၵုသူဝ်ႇ ဢၼ်မၼ်းၶုပ်းဝႆႈၵူႈၶမ်ႈၵူႈၶမ်ႈၼၼ်ႉ ၸုင်ၸၼ်မၼ်းၵႂႃႇပဵၼ်ၼၢင်းၽီၼႆ ၸႂ်လီဢွၼ်ၵႂႃႇၸၼ်ႉၽႃႉ ၸႂ်ၸႃႉဢွၼ်ၵႂႃႇငရၢႆးၼႆ ၸွင်ႇမႅၼ်ႈမႅၼ်ႈ။ ၵွပ်ႈပိူဝ်ႈၼႆ လွင်ႈဝႆႉဝၢင်းၸႂ်ၼႆႉ လမ်ႇလွင်ႈၼႃႇ ယေႃးၵီႇယေႃးၶဝ် ၸွင်ႇလမ်ႇလွင်ႈ။ လမ်ႇလွင်ႈၼႃႇ။ ၵွပ်ႈပိူဝ်ႈၼႆ ႁဝ်းတေလႆႈဢဝ်တြႃးၼႆႉ သွၼ်ၸႂ်ႁဝ်းဢႃႈ တေလႆႈႁိုဝ် တေလႆႈဢဝ်တြႃးၼႆႉ သွၼ်ၸႂ်ၼေႃႈ။ လေႃးၽလမ်ႇမၵ်ႉႁႅင်းၵေႃႈ တုၵ်ႉၶ၊ တေႃးသၸႂ်လမ်ႁႅင်းၵေႃႈ တုၵ်ႉၶ၊ မေႃးႁတိုဝ်ႈတၼ်ႁႅင်းၵေႃႈ တုၵ်ႉၶ တွင်းၸႂ်။ ပေႃးတိုၵ်ႉမီးတၼ်ႇတၢၼ်ႇဝႆႉ ပႆႇပေႃးတုၵ်ႉၶ၊ ပေႃးမီးၼမ်မႃး တေတုၵ်ႉၶၵမ်းလဵဝ် တွင်းၸႂ်ၼေႃႈ။ ၵွပ်ႈပိူဝ်ႈၼႆ ႁဝ်းပဵၼ်ၵူၼ်းမူၼ်းပဵၼ်ႁၢင်ႈ ၵိၼ်ၽိတ်းၵိၼ်ၵိူဝ်ၼႆ ႁဝ်းမေႃၸႂ်ပွတ်းၵူႈၵေႃႉ မေႃၸႂ်လမ်ၵူႈၵေႃႉ မေႃၸႂ်ၸႃႉၵူႈၵေႃႉ ၸွင်ႇမေႃ ဢမ်ႇမေႃ။ ယေႃးၵီႇယေႃးၶဝ် ၸိူဝ်းမႃးထွမ်ႇတြႃးတင်းသဵင်ႈၸိူဝ်းၼႆႉ ၶႃႈႁဝ်းတႄႉ မေႃၸႂ်လမ်သေဢိတ်း ၶႃႈႁဝ်းတႄႉ မီးတေႃးသသေဢိတ်းၶႃႈၼႆ ပေႃးမီးယုၵ်ႉမိုဝ်းၼႆၸဝ်ႈ ပေႃးမီးၸဝ်ႈ တေၶႅၼ်းသူး ၶမ်တၢၼ်ႇတႃမိုဝ်းၼႆ ၸွင်ႇမီး မီးၼေႃႈ။ ၸႂ်လမ်ၼႆႉၼႃႇ မၼ်းလီၵူဝ်ၼႃႇ ယေႃးၵီႇယေႃးၶဝ် မၼ်းပဵၼ်ၾႆးမဵဝ်းၼေႃႈ ၸႂ်လမ်ၼႆႉ တေႃးသၼႆႉၼႃႇ ပဵၼ်ၾႆးတေႃးသမဵဝ်းၼိုင်ႈ။ ၾႆး 11 မုၵ်ႉၼႆႉ ပႃးတေႃးသၼိုင်ႈဢၼ်လူး သွင်ပႃးၼေႃႈ။ ၸႂ်လမ်တေႃႇပေႃႈမႄႈ ၸႂ်လမ်တေႃႇလုၵ်ႈလၢၼ် ၸႂ်လမ်တေႃႇပီႈၼွင်ႉ ၸႂ်လမ်တေႃႇတႆးၵေႃႉ မႃးပေႃးၸႂ်လမ်ပႃးၸဝ်ႈၶဝ်ၵွၼ်ႇၼေႃႈ ၸွင်ႇမီး။ တေႃးသၼႆႉ မၼ်းၼမ်လိူၵ်ႈၼႃႇ ယေႃးၵီႇယေႃးၶဝ် ပေႃးလႆႈၸႂ်လမ်မႃးၼႆႉ ၸွင်ႇလီၵူဝ်။ တေႃးသၼႆႉၵေႃႈ ပဵၼ်တၢင်းပဵၼ်ၼိုင်ႈမဵဝ်းၵေႃႈ ပဵၼ်ၼႆ။ ပေႃးဝႃႈပဵၼ်တၢင်းပဵၼ်ၼႆ ႁဝ်းတေဝႆႉႁႂ်ႈမၼ်းပဵၼ်တီႈၵၼ် ႁဝ်းတေလႆႈယုတ်းယႃပၼ်ၼႃႇ၊ တေလႆႈယုတ်းယႃပၼ်ၼႃႇ ယေႃးၵီႇႁဝ်းၶဝ်။ ၼႆႉ ၸဝ်ႈတေမႃးသွၼ်ပၼ်ၵႃႇထႃႇ ၵႃႇထႃႇပိတေႃးသၼႆႉဝႃႈ။ ၵႃႇထႃႇဢီႈသင် သွၼ်ၶႂ်ႈလႆႈ။ ပေႃးယေႃးၵီႇႁဝ်းၶဝ် ၸရမႃးၼႆႉၼႃႇ ဝႃႈဢၼ်ၼႆႉသၢမ်ၵမ်းၼႃႇ ၸႂ်တေႃးသတေႁၢႆၵမ်းလဵဝ်။ ပေႃးဢမ်ႇယုမ်ႇၸၢမ်းတူၺ်း တြႃးၼႆႉ လူဝ်ႇလႆႈၸၢမ်းတူၺ်း လူဝ်ႇလႆႈႁဵတ်းတူၺ်းဢႃႈ။ ပေႃးဝႃႈဢမ်ႇၸၢမ်းတူၺ်း ပေႃးဝႃႈဢမ်ႇႁဵတ်းတူၺ်းၼႆ မၼ်းပႆႇႁူႉၼႃႇ။ သွၼ်ၶႂ်ႈလႆႈဢႃႈ။ ဢွၼ်ၵၼ်ဝႃႈၸွမ်းၼႃႇ။ ၽႂ်ၸရမၼ်းငိူဝ်ႈ ပေႃးၸရမၼႆႉငိူဝ်ႈဝႃႈ ယေႃးၵီႇႁဝ်းၶဝ် ၸွင်ႇယၢမ်ႈၸရမႃး လမ်ႇလႆႈပွၵ်ႈ ၸွင်ႇဢၼ်လႆႈ။ ပေႃးၼႆ ႁဝ်းငိူဝ်ႈမႃးၼမ်ၼႃႇၼေႃႈ။ ႁဝ်းငိူဝ်ႈမႃးၼမ်ၼႃႇ ယေႃးၵီႇႁဝ်းၶဝ် ဢွၼ်ၵၼ်ဝႃႈၸွမ်းၼေႃႈ။ ၽႂ်ၸရမၼ်းငိူဝ်ႈ ၽႂ်ၸႂ်ၸႃႉမၼ်းယွင်ႇ ၽႂ်ၸႂ်ၸႃႉမၼ်းယွင်ႇ ၽႂ်မၢၼ်ႇထွင်ႇမၼ်းၵႅၵ်ႉ ၽႂ်ၸႂ်ၵူၼ်ႉငွၵ်းငႅၵ်းမၼ်းမိူဝ်ႈ ၽႂ်ၸႂ်တိုၵ်ႉတိုဝ်ႉတၼ်းလႆႈလွင်ႈ ၽႂ်မေႃပွင်ႇမေႃလႃႇလီၸင်း ၵႃႇထႃႇငၢၼ်းငွၵ်ႈ ၼိုင်ႈဝၼ်းလွတ်ႈသၢမ်ပွၵ်ႈ ငၢၼ်းငွၵ်ႈႁဝ်းတေႁၢႆ။ မၼ်းၵၼ်တွင်းဝႆႉၼႃႇ ၶႅမ်ႉမႃး။ ပေႃးႁဝ်းၸရမႃးၼႆႉ ႁဝ်းဝႃႈၼႆ သၢမ်ပႅၼ်ႇၼေႃႈ ယေႃးၵီႇၶဝ် တေႃးသႁဝ်းႁၢႆၵႂႃႇၵမ်းလဵဝ်ဢႃႈ တႄႉတႄႉဢေႃႈ။ ယေႃးၵီႇၶဝ် ၵျၢင်ႉလႆႈလႆႈၼေႃႈ ၼႆႉငၢႆႈငၢႆႈၵူၺ်းၼႃႇ။ ႁႂ်ႈၶိုၼ်းဝႃႈထႅင်ႈၵမ်းၼေႃႈ။ ၽႂ်ၸရမၼ်းငိူဝ်ႈ ၽႂ်ၸႂ်ၸႃႉမၼ်းယွင်ႇ ၽႂ်မၢၼ်ႇထွင်ႇမၼ်းၵႅၵ်ႉ ၽႂ်ၸႂ်ၵူၼ်ႉငွၵ်းငႅၵ်းမၼ်းမိူဝ်ႈ ၽႂ်ၸႂ်တိုၵ်ႉတိုဝ်ႉတၼ်းလႆႈလွင်ႈ ၽႂ်မေႃပွင်ႇမေႃလႃႇလီၸင်း ၵႃႇထႃႇငၢၼ်းငွၵ်ႈ ၼိုင်ႈဝၼ်းလွတ်ႈသၢမ်ပွၵ်ႈ ငၢၼ်းငွၵ်ႈႁဝ်းတေႁၢႆ။ ၸဝ်ႈလႆႈမႃးမဵတ်ႉတႃႇပၼ်တြႃး ႁႂ်ႈမေႃဝႆႉဝၢင်းၸႂ်ၼႆလႄႈ ယေႃးၵီႇၶုၼ်ၼၢင်းယိင်းၸၢႆးၶဝ်ၼႆႉၵေႃႈ ႁႂ်ႈလႆႈမေႃဢဝ်ထမ်ႇမတြႃးသွၼ်ၸႂ်သေ ႁႂ်ႈလႆႈပဵၼ်ၵူၼ်းမေႃဝႆႉဝၢင်းၸႂ် ၵူႈၵေႃႉၵူႈၵူၼ်း ႁႂ်ႈလႆႈပဵၼ်ႁႅင်းတြႃး ၵမ်ႉၵႅမ်ထႅမ်ၸွႆႈ တွၼ်ႈတႃႇတေထူပ်းၺႃး တြႃးထူး တြႃးမျၢတ်ႈ တြႃးၸႅတ်ႈ တြႃးမၢၼ်ႇ တြႃးဢွၼ်ႁွတ်ႈၼိပ်ႉပၢၼ်ႇ ဢီႈၵၢၼ်ဢမ်ႇႁၢင်ႉ ၵူႈၽႂ်တၼ်းမၼ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။